မႂ်ႇသုင်ၶႃႈ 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 မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉတႄႉ ၼၼ်ႉတူဝ်တၼ်းတႄႉ ၼၼ်ႉလႆႈမႃးထိုင် ၼၼ်ႉမႃးႁွတ်ႈၶႃႈၼေႃႈ။ ၶႃႈလႆႈလၢတ်ႈဝႆႉ ၶႃႈတေပၼ်ၵႃႇထႃႇသၢမ်ပုၵ်ႉ မိူဝ်ႈဝႃး ပၼ်ပုၵ်ႈလဵဝ်ၵူၺ်း ၵေႃႈၶၢဝ်းယၢမ်းမၼ်းမီးလႄႈ လႆႈပၼ်ပုၵ်ႈလဵဝ်ၵူၺ်း။ မိူဝ်ႈၼႆႉၶႃႈ မႄႈၶႃႈ တေမႃးပၼ်ထႅင်ႈပုၵ်ႉၼိုင်ႈ ပေႃးဝႃႈ လႆႈလၢတ်ႈဝႆႉဝႃႈ တေပၼ်ၵႃႇထႃႇသၢမ်ပုၵ်ႉ။ မီးပီႈၼွင်ႉထၢမ်ၶဝ်ႈမႃးဝႃႈ ၼႆဝႃႈ ၵႃႇထႃႇမီးသၢမ်ပုၵ်ႉ လႆႈပုၵ်ႈလဵဝ်ၵူၺ်းလႃႈ ၼႆဝႃႈ။ ၶႃႈဝႃႈ မိူဝ်ႈဝႃးဢမ်ႇတၼ်း ပေႃးဝႃႈ မိူဝ်ႈၼႆႉတၼ်းၼႃႇ မိူဝ်ႈၼႆႉတေလႆႈထႅင်ႈပုၵ်ႈၵၼ်ၼေႃႈ။ မိူဝ်ႈဝႃးလႆႈပုၵ်ႈ မိူဝ်ႈၼႆႉလႆႈပုၵ်ႈၵေႃႈ ၼိုင်ႈဝၼ်းၼိုင်ႈပုၵ်ႈ ၵႃႇထႃႇလီၼႃႇ ၵႃႇထႃႇလီ။ ၶႃႈႁဵတ်းၶၢႆပပ်ႉမူႇ ၵေႃႈ မၢင်ၵေႃႉပိူၼ်ႈယူႇၵႆၼႃႇၼေႃႈ ယူႇၵႆၼႃႇ ၶႂ်ႈမႃးသိုဝ်ႉႁမ်ႉ ဢၼ်ၵူၼ်းဢၼ်ၶႂ်ႈလႆႈပပ်ႉပေႃးသႃႇၼႆႉ မီးလၢႆတီႈၼႃႇ မီးလၢႆမိူင်းၼႃႇ ၵေႃႈၼႃႇ ၶဝ်ယူႇၵႆၼႃႇ ၵေႃႈယူႇၼႂ်းမိူင်းတႆးၼႆႉ ၶဝ်ယူႇတၢင်ႉယၢၼ်းဝႃႈ ဢဝ်လူတ်ႉတၢင်ႉယၢၼ်းၼႆႉ မေႃသူင်ႇလူးၼႆဝႃႈ ပေႃးသူင်ႇလႆႈၼႂ်းမိူင်းထႆးၵေႃႈ သူင်ႇမႄႈႁွင်ႈသွၼ် သူင်ႇၵဵင်းမႆႇ သူင်ႇၵုင်းထဵပ်ႈ သူင်ႇသူၼ်းပူႇရီႇ ဢၼ်ၸိူဝ်းၼႆႉသူင်ႇ ၼၼ်ႉလႄႈ ပေႃးသူင်ႇၼႂ်းမိူင်းတႆးၼႆႉ မေႃသူင်ႇၵေႃႈၼႆၵႃႈ မိူင်းတႆးၼႆႉ မိူဝ်ႈၵူႈပွၵ်ႈၼႆႉၼေႃႈ မိူဝ်ႈပၢၼ် မိူဝ်ႈပိူၼ်ႈဢမ်ႇပႆႇယိုတ်းဢမ်ႇၼၢတ်ႈၼႆႉ သူင်ႇမိူဝ်းတွင်ႇၵျီးလႆႈ ႁဝ်းမေႃသူင်ႇ ဢၼ် သူင်ႇမိူဝ်းၸွမ်းၵႃး ႁႄႉၵေႃႈ ပေႃးမိူဝ်းႁွတ်ႈၵႃးၵိၵ်ႉၵေႃႈ ပိူၼ်ႈမႃးတီႈၵႃးၵိၵ်ႉၼႆၵေႃႈ ပေႃးဝႃႈ မိူဝ်းတၢင်ႉယၢၼ်းၼႆႉသမ်ႉ ၵႆဝႃႈၵႆၼေႃႈ။ ၵေႃႈ ပီႈၼွင်ႉၼႆႉ ၶႂ်ႈလႆႈ ပီႈၼွင်ႉတၢင်ႉယၢၼ်းၼႆႉ ၶႂ်ႈလႆႈၼႃႇဝႃႈ ပေႃးသႃႇ ဢၼ်ပပ်ႉပေႃးသႃႇၼႃႇ ႁဝ်းၶႂ်ႈလႆႈ ႁဝ်းဝႃႈယူႇၵႃႈလႂ်ၼႆ ယူႇတၢင်ႉယၢၼ်းၼႆဝႃႈ ၶႂ်ႈလႆႈၼႆဝႃႈ မီးလၢႆၵေႃႉ ၶႂ်ႈလႆႈတၢင်ႉယၢၼ်း ၵူၼ်းတၢင်ႉယၢၼ်းတႄႉ ၶႂ်ႈလႆႈၼမ်။ ပီႈၼွင်ႉယူႇတၢင်ႉယၢၼ်းသမ်ႉ ၶႂ်ႈလႆႈပပ်ႉၵႃႇထႃႇပေႃးသႃႇဝႃႈ ပေႃးသႃႇသမ်ႉယူႇၵဵင်းမႆႇ မေႃသူင်ႇမိူၼ်ၵၼ်ၼၼ်ႉၼႃႇ မေႃသူင်ႇမိူၼ်ၵၼ် ပေႃးဝႃႈၽႂ်မေႃသူင်ႇၵေႃႈ မႃးမိူဝ်းသူင်ႇဢႃႈ။ ပီႈၼွင်ႉတၢင်ႉယၢၼ်းၶဝ် ၶႂ်ႈလႆႈပပ်ႉလိၵ်ႈတႆး ပပ်ႉၵႃႇထႃႇလုင်းသြႃႇမိူင်းလီၼႆဝႃႈ ဢၼ် ၶႂ်ႈလႆႈၶႂ်ႈမိူဝ်းသူင်ႇ ၵႆၼႃႇၼေႃႈ တၢင်ႉယၢၼ်းၼႆႉ။ ပီႈၼွင်ႉမိူင်းသူႈတႄႉ ပီႈၼွင်ႉမိူင်းသူႈတႄႉ ၶဝ်ၶီႇႁိူဝ်း ၶဝ်ၵႂႃႇၶီႇႁိူဝ်းဝိၼ်တီႈလႃႈသဵဝ်ႈဢႃႈ၊ ၵႂႃႇၶီႇႁိူဝ်းဝိၼ်တီႈလႃႈသဵဝ်ႈ ယဝ်ႉၵေႃႈ မႃးႁွတ်ႈႁိူၼ်းလုင်းသြႃႇၼႆႉ ၶဝ်မႃးသိုဝ်ႉၵူၺ်းၶဝ်ၼၼ်ႉတႄႉ ပီႈၼွင်ႉမိူင်းသူႈတႄႉ။ ပေႃးၵူၼ်းဢၼ်ၵႂႃႇၶီႇႁိူဝ်းဝိၼ်ႁေမႃးတႄႉ မႃးႁွတ်ႈၵဵင်းမႆႇလႆႈၼၼ်ႉတႄႉ ၶဝ်ၵေႃႈမႃးသိုဝ်ႉပပ်ႉလိၵ်ႈၼႆႉ။ မိူင်းသူႈၵေႃႈၵႄႈ မိူင်းသူႈၼႆႉ ၼမ်ႉၸႂ် ၵူၼ်းဢၢၼ်ႇလိၵ်ႈၼမ် ၵူၼ်းဢၢၼ်ႇလိၵ်ႈတႆးႁဝ်းၼႆႉၼမ်။ ၶဝ်မႃးသိုဝ်ႉမိူဝ်းၼမ် သိုဝ်ႉမိူဝ်း ငိုၼ်းထႆးၼႆႉၼႃႇ ငိုၼ်းထႆးၼႆႉ ၶဝ်သိုဝ်ႉမိူဝ်း မႅၼ်ႈငိုၼ်း 20,000 ပၢႆဢႃႈ၊ 20,000 ပၢႆ ငိုၼ်းထႆး။ ၶဝ်မႃးသိုဝ်ႉၼမ်ဢႃႈ ပီႈၼွင်ႉမိူင်းသူႈတႄႉ။ ၸူမ်းဢဝ်ၼႃႈ ၶွပ်ႈၶုၼ်း ၶွပ်ႈၸႂ် ယႂ်ႇယႂ်ႇၼမ်ၼမ် တီႈမႃးသိုဝ်ႉပပ်ႉလိၵ်ႈၶႃႈ။ ပီႈၼွင်ႉဢၼ်ၶႂ်ႈလႆႈႁႅမ် ပႆႇၸၢင်ႈသိုဝ်ႉၼႆၵေႃႈ ပေႃးဝၼ်းမႃး ပေႃးႁဝ်းမီးတိုဝ်ႉတၢင်း ပေႃးလႆႈမႃးဝႆႈၽြႃး လွႆမျႃႉသပိတ်ႈၼႃႇ၊ ပေႃးမႃးဝႆႈၽြႃးၵေႃႈ မႃးဝႄႉသိုဝ်ႉႁႂ်ႈၼႆၵေႃႈလႆႈ။ မိူဝ်ႈၼႆႉ မိူဝ်ႈလဵဝ်ၼႆႉ မိူင်းလီဢႃႈၼႃႇ၊ မိူင်းလီဢႃႈ။ မိူင်းထႆးၵေႃႈလီဢႃႈ ၵမ်းၼႆႉ မိူင်းထႆးၵေႃႈ ပိူၼ်ႈလိူၵ်ႈ ၼၢႆးယူၵ်ႉမႂ်ႇ ပိူၼ်ႈႁွင်ႉဝႃႈ ၵူၼ်းလူင်မႂ်ႇၼႆႉၼေႃႈ ၵူၼ်းလူင်မႂ်ႇ ၵႂၢမ်းတႆးႁဝ်းဝႃႈ ႁိုဝ် ၼၢႆးယူၵ်ႉၼႆႉၵေႃႈ ၼႃႇ ပိူၼ်ႈလိူၵ်ႈမႂ်ႇဢႃႈ ပေႃးလဵဝ်ပိူၼ်ႈၵျေႃႇၼႃႇဢႃႈ မိူင်းတႆးႁဝ်းၵေႃႈ တေလီဢႃႈ ၵမ်းၼႆႉ တေလီၶိုၼ်းဢႃႈ ၶိုၼ်းလီၶိုၼ်းဢႃႈ။ ဢၼ် မိူင်းတႆးႁဝ်းၼႆႉ တေလီလႆႈၵျေႃႇ မိူင်းတႆးႁဝ်းၼႆႉ ႁဝ်းလူဝ်ႇႁူႉၵုင်ႇၵျေးၸူး ဢၼ်ႁဝ်းၵိူတ်ႇၼၼ်ႉၼႃႇ ၵူၼ်းမိူင်းတႆးၵူႈၵေႃႉၼႆႉ လူဝ်ႇႁူႉၵုင်ႇၵျေးၸူးဝႃႈ ႁဝ်းၶႃႈၼႆႉ ၵိူတ်ႇမိူင်းတႆးဢေႃႈ ႁဝ်းလူဝ်ႇႁၵ်ႉမိူင်းတႆးဢေႃႈ ႁဝ်းၵိူတ်ႇမိူင်းတႆး ႁဝ်းလူဝ်ႇႁၵ်ႉမိူင်းတႆးဢေႃႈၼႆ လူဝ်ႇမီးၼမ်ႉၸႂ်ဢၼ်ၼႆႉ ဢၼ် ပိူၼ်ႈဝႃႈ ပိုင်ႈႁူမ်ႈ ယႃႇပေႁၵ်းၽိူဝ်၊ ပိုင်ႈႁူမ်ႈယဝ်ႉႁၵ်းၽိူဝ် သိူဝ်ဢမ်ႇၶူပ်းငူးတွတ်ႇ ၼၼ်ဝႃႈၼၼ်ၼႃႇ။ ပေႃးဝႃႈ ၵူၼ်းထဝ်ႈပိူၼ်ႈလၢတ်ႈဝႆႉၸိူင်ႉၼၼ်ၼႃႇ ပိူၼ်ႈၵိၼ်ဝႆႉၸိူင်ႉၼၼ်ၼႃႇ ၵႂၢမ်းၵိၼ်ၼႃႇ။ ပေႃးဝႃႈယူႇႁိူၼ်းၽႂ်ၵေႃႈယဝ်ႉ လႆႈၵိၼ်ၶဝ်ႈ လႆႈၵိၼ်ၶဝ်ႈၵိၼ်ၼမ်ႉၽႂ်ၵေႃႈ ႁဝ်းလူဝ်ႇႁူႉတွပ်ႇၵုင်ႇၵျေးၸူးၶိုၼ်းႁိူၼ်းလင်ၼၼ်ႉ။ ပေႃးဝႃႈ ၵူၼ်းဢၼ်လႂ်မီးၵျေးၸူးတီႈႁဝ်းၼႆႉၵေႃႈ ႁဝ်းလူဝ်ႇႁဵတ်းၵျေးၸူးတေႃႇၶဝ်ၶိုၼ်းၼႃႇ။ မိူၼ်ၸိူင်ႉၼင်ႇ မႄႈမိူင်းတႆးႁဝ်းၼႆႉ ၸႂ်လီၵႃႈႁိုဝ် ၼမ်ႉလိၼ်ႁိၼ်ၽႃမိူင်းတႆး ဝၢၼ်ႈတႆးမိူင်းတႆးၼႆႉ ၸႂ်လီဝႃႈၸႂ်လီဢႃႈ။ ပၼ်ၵူၼ်းၸၢဝ်းၶိူဝ်း ၵူႈၸၢဝ်းၶိူဝ်း ယူႇသၢင်ႈၵိၼ်သဝ်းမႃးၸွမ်းၵၼ် ၼပ်ႉပီပွင်းပဵၼ်သႅၼ်ပီ လၢၼ်ႉပီ မိုၼ်ႇပီ ႁဵင်ပီ ပၢၵ်ႇပီပူၼ်ႉမႃး ႁဵင်ပီပူၼ်ႉမႃး ႁဝ်းယူႇသဝ်းၸွမ်းၵၼ်ၼႆႉ တႆးၼႆႉ ဢမ်ႇပေႉၵိၼ်ပိူၼ်ႈႁေပွၵ်ႈဢေႃႈ။ တႆးၼႆႉ ဢမ်ႇပေႉၵိၼ်ပိူၼ်ႈပွၵ်ႈ။ တႆးၼႆႉ ႁၵ်ႉၸၢဝ်းၶိူဝ်းမိူၼ်ၼွင်ႉၸၢႆးဢေႃႈ။ ပီႈဢၢႆႈၼႆႉ ပဵၼ်ပီႈဢၢႆႈလူင်ပိူၼ်ႈ ဢမ်ႇပေႉၵိၼ်ၼွင်ႉၸၢႆးႁေပွၵ်ႈ။ ၵမ်းၼႆႉ ၼွင်ႉၸၢႆးၼႆႉသမ်ႉဝႃႈယၢပ်ႇ၊ ၼွင်ႉၸၢႆးၼႆႉသမ်ႉႁၢႆႉ။ ၼွင်ႉၸၢႆးၼႆႉဝႃႈ ပီႈဢၢႆႈႁဝ်းၼႆႉ ဢမ်ႇမီးငိုၼ်းၼေႃႈ၊ ပီႈဢၢႆႈႁဝ်းၼႆႉ ဢမ်ႇမေႃႁႃငိုၼ်းၼေႃႈ ၼႄၸိူင်ႉၼႆၼႃႇ။ ပေႃးၼႄၸိူင်ႉၼႆၵေႃႈ သမ်ႉဢဝ်တိၼ်ပိတ်ႉပီႈဢၢႆႈၶိုၼ်းၼႃႇ ၼႃႇ။ ၵွပ်ႈပိူဝ်ႈပီႈဢၢႆႈဢမ်ႇမေႃႁႃငိုၼ်း၊ ပီႈဢၢႆႈဢမ်ႇပဵၼ်ၵူၼ်းမီးၼႃႇ၊ ပီႈဢၢႆႈဢမ်ႇပဵၼ်သထေးၼႃႇ။ ၼွင်ႉၸၢႆးသမ်ႉဢဝ်တိၼ်ပိတ်ႉပီႈဢၢႆႈၶိုၼ်းၼႃႇ ၵမ်းၼႆႉ။ လၢတ်ႈယမ်ႉ လၢတ်ႈသူပ်းလၢႆဢမ်ႇၵႃး ၵမ်တႃမိုဝ်းငႃၸွမ်း ဢဝ်တိၼ်ပိတ်ႉၸွမ်းႁႂ်ႈၼႆႉ ႁဵတ်းၸိူင်ႉၼႆ ၼႂ်းဝၢၼ်ႈမိူင်းႁဝ်း ဢမ်ႇၶိုၼ်ႈယႂ်ႇလႆႈ။ ႁဝ်းလူဝ်ႇႁူႉၵုင်ႇၵျေးၸူး ၸိူင်ႉႁိုဝ်ၵေႃႈယဝ်ႉ လီၸႃႉႁူမ်ႈၶီ လီႁူမ်ႈၸၢမ်ႇ လီလီၸႃႉၸႃႉ ႁဝ်းလူဝ်ႇယူႇၸွမ်းၵၼ်ႁႂ်ႈလႆႈ။ ယႃႇပေၽိတ်းၵၼ် ယႃႇပေၼႄးၵၼ် ယႃႇပေပေႉၵိၼ်ၵၼ်။ ပေႃးႁဝ်းပေႉၵိၼ်ၵၼ်ၼႆ ၸဝ်ႈဝၢၼ်ႈၸဝ်ႈမိူင်းၼႆႉ ၸဝ်ႈလီၽီမျၢတ်ႈၶဝ်ၼႆႉ ၶုၼ်ၽီၶုၼ်သၢင်ၶဝ် ၶုၼ်သိၵျႃးၶဝ်ၼႆႉ ၽြႃးၽူမ်ၽြႃးဢိၼ်းၶဝ် ၽြႃးၽူမ်ၽြႃးဢိၼ်း ၽြႃးမႁႃႇထဵပ်ႈ ၽြႃးဝိသၼု ၽြႃးၽူမ် ၽြႃးၼႃႇရၢႆး ၶဝ်ၸိူဝ်းၼႆႉ ၶဝ်မီး ၼႂ်းမိုဝ်းၶဝ်ၼႆႉ မီးတြႃးမၢၼ်ႇမႅၼ်ႈၼႃႇ တြႃးမၢၼ်ႇမႅၼ်ႈ။ ၵူၼ်းၵေႃႉလႂ် ပေႃးဝႃႈႁဵတ်းလွင်ႈလိူတ်ႇလွင်ႈမႆႈပေႃးၼႆ မၼ်းဢမ်ႇၵတ်းယဵၼ်ႁေပွၵ်ႈလႃႈ မၼ်းဢမ်ႇၵတ်းယဵၼ်ႁေပွၵ်ႈ။ ပေႃးဝႃႈႁဝ်းႁဵတ်းလွင်ႈလီ ပိူၼ်ႈၵေႃႈလီ ႁဝ်းၵေႃႈလီ ႁဝ်းၵေႃႈလီ ပိူၼ်ႈၵေႃႈလီ လီတေႃႇလီၼႆႉ ယူႇၸွမ်းၵၼ်ၵေႃႈ ၶိုၼ်ႈယႂ်ႇမႂ်ႇသုင်ဢေႃႈ။ သူၸဝ်ႈ ဢဝ်ၵေႃႉႁူဝ် ၺၢၼ်ႇပိင်ႇၺႃႇသူၸဝ်ႈ သတိထွမ်ႇလႆႈလႄႈ ၵေႃႉႁူဝ်သူၸဝ်ႈၵေႃႈ မီးဢွၵ်းဢေႃယူႇ၊ ၺၢၼ်ႇပိင်ႇၺႃႇၵေႃႈမီးယူႇ၊ တၢင်းႁူႉၵေႃႈမီးယူႇ။ ပိူၼ်ႈၵိူတ်ႇမိူင်းထႆးၼႆႉ ပိူၼ်ႈၵိူတ်ႇၸၢဝ်းၶိူဝ်းပဵၼ်ပၢၵ်ႇပၢၵ်ႇပၢႆ ပိူၼ်ႈၵေႃႈယူႇၸွမ်းၵၼ်လႆႈ။ ပိူၼ်ႈၽိတ်းၵၼ် ဢမ်ႇၼႄးၵၼ်၊ ပိူၼ်ႈဢမ်ႇပေႉၵိၼ်ၵၼ်။ ပီႈၼွင်ႉထႆးၵေႃႈ တင်းတႆးၵေႃႈ ၵူၼ်းမဵဝ်းလဵဝ်ၵၼ်ၼႆႉ။ တႆးတင်းထႆးၼႆႉ လၢတ်ႈၵႂၢမ်းပွင်ႇၵၼ်။ ပေႃးၶႂ်ႈႁူႉၸၵ်းတႆးၵေႃႈ မိူၼ်တင်းႁူႉၸၵ်းထႆးဢႃႈ၊ ပေႃးႁူႉၸၵ်းထႆးၵေႃႈ မိူၼ်တင်းႁူႉၸၵ်းတႆးဢႃႈ။ ၼမ်ႉၸႂ်ႁဝ်းၵေႃႈ မိူၼ်ၵၼ်ၼႃႇ။ ထႆးၼႆႉၵေႃႈ ဢမ်ႇပေႉၵိၼ်ၽႂ်၊ ဢမ်ႇပေႉၵိၼ်ၽႂ်ႁေပွၵ်ႈ။ ၵူၼ်းယၢင်းမႃးယူႇၵေႃႈလႆႈ၊ ဢီႇၵေႃႇမူႇသိူဝ်းမႃးယူႇၵေႃႈလႆႈ၊ ဝႃႉမႃးယူႇၵေႃႈလႆႈ၊ ပလွင်မႃးယူႇၵေႃႈလႆႈ၊ မိူင်းထႆးၼႆႉ ပိူၼ်ႈဢမ်ႇပေႉၵိၼ်ၵၼ်။ ပီႈၼွင်ႉမိူင်းတႆးႁဝ်း တႆးႁဝ်းၵေႃႈ ဢမ်ႇပေႉၵိၼ်ပလွင်၊ တႆးႁဝ်းၵေႃႈ ဢမ်ႇပေႉၵိၼ်ဝႃႉ၊ တႆးႁဝ်းၵေႃႈ ဢမ်ႇပေႉၵိၼ်ၽႂ်။ ၵူၺ်းၵႃႈ ဢၼ်ပဵၼ်ၵူၼ်းမၢင်ၵေႃႉၼႆႉ ဢမ်ႇမီးပိင်ႇၺႃႇ ဢမ်ႇမီးတၢင်းႁူႉ၊ တၢင်းႁူႉၵေႃႈ တူၺ်းတူၼ် တူၺ်းတူဝ်ၵဝ်ႇဢႃႈ၊ တူၺ်းလႆႈၵႃႈ မွၵ်ႈႁူဝ်မႄႈတိၼ်ၼၼ်ႉၼႃႇ၊ တၢင်းႁူႉၵႅပ်ႈၵႅပ်ႈ ႁူႉတႃႇသုၼ်ႇတူဝ်ၵူၺ်း၊ ဢမ်ႇႁူႉလွင်ႈဝၢၼ်ႈလွင်ႈမိူင်းဢႃႈ၊ ဢမ်ႇႁူႉလွင်ႈၵၢၼ်ၸိူဝ်ႉၶိူဝ်း ဢမ်ႇႁူႉလွင်ႈၵၢၼ်ၸိူဝ်ႉၸၢတ်ႈ ဝႃႈၸိူဝ်ႉၸၢတ်ႈတႄႉ လူဝ်ႇလႆႈယူႇၸွမ်းၵၼ်ပဵၼ် တင်းဝၢၼ်ႈတင်းမိူင်း ႁဝ်းလူဝ်ႇမေႃႁၵ်ႉၵၼ် မေႃၸွႆႈၵၼ်၊ ႁဝ်းလူဝ်ႇမေႃႁၵ်ႉၵၼ် ႁဝ်းလူဝ်ႇမေႃၸွႆႈၵၼ် ႁဵတ်းႁႂ်ႈမိူင်းတႆးႁဝ်းၵတ်းယဵၼ်ၼေႃႈ။ ႁဝ်းယူႇမိူင်းတႆး ႁဝ်းယူႇမိူင်းတႆး ႁဝ်းတွင်ႈႁၵ်ႉမိူင်းတႆး ႁဝ်းလူဝ်ႇၸွႆႈတႆး ႁၵ်ႉမိူင်းတႆး ၸွႆႈၵၼ်ၽုၵ်ႇၽၵ်းယိူဝ်ႈၼၢင်းၶဵဝ် ၵိၼ်သဵင်ႈဢဝ် ယိုၼ်ႈပၼ်ၵၼ်ၵိၼ်ၽွင်ႈ။ ၽုၵ်ႇၽၵ်းယိူဝ်ႈၼၢင်းၶဵဝ် ၸွႆႈၵၼ်လဵင်ႉဝူဝ်း ပေႃးမီးၼမ်၊ ၸွႆႈၵၼ်လဵင်ႉၵႂၢႆး ႁႂ်ႈပေႃးမီးၼမ်၊ ၸွႆႈၵၼ်လဵင်ႉၵႆႇ ႁႂ်ႈပေႃးမီးၼမ်ၼႃႇ။ လွင်ႈလဵင်ႉလူၵေႃႈ ၸွႆႈၵၼ်လဵင်ႉ၊ ၽႂ်လႂ်မီးၼမ် ၵိၼ်သဵင်ႈၵေႃႈ လႆႈၶၢႆ။ ႁဵတ်းသူၼ်ၽၵ်းသူၼ်ယိူဝ်ႈ ႁဵတ်းၼႃးႁဵတ်းသူၼ် လဵင်ႉတူဝ်သတ်းၵူႈမဵဝ်း ႁုင်လဝ်ႈၶၢႆ ႁဵတ်းတၢင်းၵႃႉတၢင်းၶၢႆ ယူႇၼႂ်းမိူင်းတႆး ယူႇၸွမ်းတႆးလီလီ ႁဵတ်းၵၢၼ်ယူႇၸွမ်းၼႂ်းမိူင်းတႆးလီလီ။ ပေႃးပိူၼ်ႈမႃးထၢမ် တႆးၼႆႉဢမ်ႇမီးငိုၼ်း တႆးၼႆႉဢမ်ႇမေႃႁႃငိုၼ်း ၼႆ သူၸဝ်ႈၵေႃႈဝႃႈ ၶဝ်ပဵၼ်ပီႈဢၢႆႈလူင်ႁဝ်းလူး၊ ၶဝ်ပဵၼ်ၸဝ်ႈဝၢၼ်ႈၸဝ်ႈမိူင်း တႆးၼႆႉ။ ႁဝ်းၼႆႉ ႁဝ်းယူႇမိူင်းတႆး ႁဝ်းဢမ်ႇသႄႉတႆး ႁဝ်းဢမ်ႇၼႄးတႆး ႁဝ်းဢမ်ႇလႃႇတႆး ႁဝ်းဢမ်ႇပေႉၵိၼ်တႆး။ ႁဝ်းၼႆႉ ႁဝ်းယူႇမိူင်းတႆး ႁဝ်းၵိူတ်ႇမိူင်းတႆး ႁဝ်းယႂ်ႇမိူင်းတႆး။ သူၸဝ်ႈလူဝ်ႇမေႃလၢတ်ႈၸိူင်ႉၼၼ်ၼႃႇ။ ပေႃးသူၸဝ်ႈပေႉၵိၼ်တႆး လႃႇတႆး ၼႄးတႆး လိၵ်ႈၸၢၵ်ႈတႆးၼႆႉ တႆးၼႆႉ မၼ်းပဵၼ်ၵူၼ်းလီၼႃႇ၊ မၼ်းၵေႃႈၵူမ်ႈႁူဝ်ၶၢမ်ႇပၼ်သူ ႁဵတ်းႁူဝ်ႁႅင်ႈၵေႃႈ ၶႂ်ႈဢဝ်တၢႆၵေႃႈပၼ်ဢဝ်တၢႆ၊ ၶႂ်ႈထိုဝ်ၵေႃႈထိုဝ်၊ ၶႂ်ႈယၢင်ႈၵေႃႈယၢင်ႈ၊ ၶႂ်ႈၸီႇၵေႃႈၸီႇ၊ ၶႂ်ႈၽၵ်းၵေႃႈၽၵ်း၊ ၶႂ်ႈပေႃႉၵေႃႈပေႃႉ၊ ၶႂ်ႈပတ်ႉၵေႃႈမတ်ႉ၊ ၶႂ်ႈပိတ်ႉၵေႃႈပိတ်ႉ။ မၼ်းပဵၼ်ၵူၼ်းၸႂ်လီ မၼ်းဢမ်ႇႁႅင်းသူ။ ၵူၺ်းၵႃႈ မိူၼ်ႁဝ်းလၢတ်ႈၼၼ်ႉၼႃႇ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် ၶုၼ်သိၵျႃး ပိူၼ်ႈမီးၸရၢင်းဝႆႉ မၼ်းၶိုၼ်ႈယႂ်ႇမႂ်ႇသုင်လႆႈၼႆႉ ယွၼ်ႉႁဝ်းမေႃႁၵ်ႉၵၼ်ၼၼ်ႉၼႃႇ။ ပေႃးႁဝ်းမေႃႁၵ်ႉၵၼ်ၼႆ မိူင်းႁဝ်းၼႆႉယႂ်ႇၵႄႇ ၽႅၼ်ႇလိၼ်ႁဝ်းၼႆႉၵေႃႈ မီးၶွၼ်ႇၼမ်ႉမၼ်းလိၼ်။ ႁဝ်းၽုၵ်ႇၶဝ်ႈၶႄႇ ႁဝ်းၵေႃႈလႆႈၵိၼ်ၶဝ်ႈၶႄႇ၊ ႁဝ်းၽုၵ်ႇၶဝ်ႈၼဵဝ် ႁဝ်းၵေႃႈလႆႈၵိၼ်ၶဝ်ႈၼဵဝ်၊ ႁဝ်းၽုၵ်ႇၶဝ်ႈၸဝ်ႈ ႁဝ်းၵေႃႈလႆႈၵိၼ်ၶဝ်ႈၸဝ်ႈ။ မိူဝ်ႈလဵဝ်ၼႆႉ တီႈမိူင်းထႆးၼႆႉၼႃႇ ပိူၼ်ႈတေၽုၵ်ႇၶဝ်ႈတႄႉတႄႉဝႃႈဝႃႈ၊ တင်ႈတႄႇၼႆႉၵႂႃႇၼႆႉ ပိူၼ်ႈတေၽုၵ်ႇၶဝ်ႈ၊ ပိူၼ်ႈတေဢဝ်လိၼ်ၼႆႉ ႁဵတ်းပဵၼ်ပၢႆးမၢၵ်ႈမီးဝႃႈၼႆ ပိူၼ်ႈႁေႃးမိူဝ်ႈဝႃးၼႆႉ၊ ပိူၼ်ႈတေဢဝ်လိၼ်ၼႆႉ ႁဵတ်းပၢႆးမၢၵ်ႈမီး။ လိၼ်တီႈလႂ်ၽုၵ်ႇလႆႈသင်ၼႃႇ ပိူၼ်ႈတေဢဝ်လိၼ်ၼႆႉ ပိူၼ်ႈတေၽုၵ်ႇႁႂ်ႈဢွၵ်ႇၼမ်ၼမ်ႁႅဝ်ၵေႃႈ မိူဝ်ႈလဵဝ်ၼႆႉ ပိူၼ်ႈဝႃႈ လဝ်ႈၼႆႉၼႃႇ ပိူၼ်ႈဢဝ်ၶဝ်ႈႁဵတ်းၼႆဝႃႈ။ ၵူၼ်းၼႂ်းၵမ်ႇၽႃႇၼႆႉ ၵိၼ်လဝ်ႈၼႃႇ၊ လဝ်ႈၼႆႉသမ်ႉၵႃႈၼႃႇ။ လဝ်ႈၼႆႉ ပိူၼ်ႈတေဢဝ်ၶဝ်ႈႁဵတ်းဢႃႈ ၼႂ်းၵႃႈၼႃႈၼႆႉ။ ၵႂႃႇပူၼ်ႉမႃး ပီႈၼွင်ႉတႆးၵေႃႈႁဵတ်းဢႃႈ၊ ၵေႃႈယင်းႁဵတ်းလဝ်ႈၶၢဝ်ၵူၺ်းၼႃႇၼေႃႈ။ လဝ်ႈၶၢဝ်ၼႆႉ ပႆႇ သမ်ႉဢမ်ႇႁဵတ်းတႄႉ ဢမ်ႇႁဵတ်းဝႃႈ ႁႂ်ႈမၼ်းပႆႇမီးတီႈၶၢႆၼႃႇ။ ၵမ်းၼႆႉ လဝ်ႈၵူႈမဵဝ်းမဵဝ်းၼႆႉ ပိူၼ်ႈတေဢဝ်မႃးႁဵတ်းတီႈမိူင်းထႆးၼႆႉ ပိူၼ်ႈတေဢဝ်ၶဝ်ႈႁဵတ်းၼႃႇ။ ပေႃးတီႈလႂ်ၽုၵ်ႇမၢၵ်ႇၵဵင်လႆႈ ပိူၼ်ႈဢဝ်ၽုၵ်ႇမၢၵ်ႇၵဵင်ႁဵတ်းလဝ်ႈၵမ်းၼႆႉ။ မၢၵ်ႇၵဵင်ၵေႃႈ ပိူၼ်ႈတေဢဝ်ႁဵတ်းလဝ်ႈဢႃႈ၊ ၶဝ်ႈၶႄႇၵေႃႈ တေဢဝ်ႁဵတ်းလဝ်ႈဢႃႈ၊ ၶဝ်ႈဢၼ်ႁဝ်းၵိၼ်ၼႆႉၵေႃႈ ပိူၼ်ႈတေဢဝ်ႁဵတ်းလဝ်ႈဢႃႈ။ မၢၵ်ႇမႆႉၵူႈမဵဝ်းမဵဝ်း တေႁဵတ်းလဝ်ႈလႆႈ ပိူၼ်ႈတေဢဝ်ႁဵတ်းလဝ်ႈ၊ ပိူၼ်ႈတေမႃးႁဵတ်းၼႂ်းမိူင်းထႆးၵမ်းၼႆႉ။ ပိူၼ်ႈဝႃႈ သထေးလူင်မိူင်းၵျႃႇပၢၼ်ႇၼႆႉ မၼ်းတေဢဝ်ငိုၼ်းမႃးလူင်းဢလၢင်းႁႂ်ႈၵေႃႈ ႁဵတ်းတႄႉတႄႉဝႃႈဝႃႈၵမ်းၼႆႉ။ ပိူၼ်ႈတေဢဝ်လိၼ်ၼႆႉႁဵတ်း ႁႂ်ႈပဵၼ်ငိုၼ်းဢွၵ်ႇမႃး။ မိူင်းတႆးႁဝ်းၼႆႉသမ်ႉ လိၼ်လီၼႃႇ။ ပေႃႈမႄႈပီႈၼွင်ႉႁဝ်း ယူႇဝႆႉၼႂ်းမိူင်းတႆးၼႆႉ လႄႈဝႃႈ ၵူၼ်းၵေႃႉလႂ်မီးလိၼ်ယူႇၼႂ်းမိူင်းတႆးၼႆႉၼႃႇ၊ ၵူၼ်းၵေႃႉလႂ်မီးလိၼ်ယူႇၼႂ်းမိူင်းတႆးၼႆႉ ပဵၼ်ၵူၼ်းၵုသူဝ်ႇလီ။ ပေႃးဝႃႈ လိၼ်မိူင်းၼႆႉ ပဵၼ်မၢၵ်ႇတုမ်ႇ ပဵၼ်မၢၵ်ႇတုမ်ႇသိူဝ်ႈလုၵ်ႈထီႉၼိုင်ႈၼႆဝႃႈ။ ပေႃးၽႂ်မီးလိၼ်ၼႂ်းမိူင်းတႆး ၵေႃႈမိူၼ်တင်းမီးမၢၵ်ႇတုမ်ႇသိူဝ်ႈလုၵ်ႈထီႉၼိုင်ႈ။ မၢၵ်ႇတုမ်ႇသိူဝ်ႈၼႆႉ ပေႃးႁဝ်းမၢတ်ႇႁႂ်ႈၼႆ ပေႃးလုၵ်ႈထီႉၼိုင်ႈၼႆႉ မၢတ်ႇမႅၼ်ႈႁူးၼႃႇ ႁဵတ်းၼႆၼႃႇ။ လုၵ်ႈထီႉသွင်ထီႉသၢမ်ၵေႃႈ ၸႅၼ်ႇၵၼ်လူင်းၵႂႃႇ ၶႅမ်ႉၵႂႃႇၵူႈလုၵ်ႈၸႃႉ။ ၵေႃႈဝႃႈ ပေႃးဝႃႈ မၢၵ်ႇတုမ်ႇလုၵ်ႈထီႉၼိုင်ႈၼႆႉ မၢတ်ႇဢမ်ႇမႅၼ်ႈႁူး ပေႃးၼႆတႄႉ မၼ်းတေၸၢႆႉၵႂႃႇတႄႉ ၸၢႆႉၵႂႃႇ ၸၢႆႉၵႂႃႇ ၸၢႆႉၵႂႃႇတႄႉ မၼ်းလီတူၺ်း ၼုင်ႈသိူဝ်ႈၵေႃႈ ၵွပ်ႈပိူဝ်ႈဝႃႈ မၢၵ်ႇတုမ်ႇမၼ်း သႂ်ႇမႅၼ်ႈႁူး ၼၼ်ႉၼႃႇ တီႈပွင်ႇဝႃႈ ဢၼ်ၼႆႉပဵၼ်ၵူၼ်းလူင်လၢတ်ႈဢၼ်ၼႆႉ လုင်းသြႃႇၵႂႃႇၵဵပ်းဢဝ်ၶၢဝ်းၵႂၢမ်းၵူၼ်းလူင် ဢၼ်ပိူၼ်ႈပဵၼ်ပၢႆးမၢၵ်ႈမီး မိုၼ်ႇလၢၼ်ႉၼႃႇ ငိုၼ်းၼႆႉ ပဵၼ်မိုၼ်ႇမိုၼ်ႇလၢၼ်ႉၼႃႇ ပိူၼ်ႈမီး ပိူၼ်ႈတေမႃးႁဵတ်းၵၢၼ်မၢၵ်ႈမီး ၼႂ်းမိူင်းထႆးၼႆႉ။ မိူင်းတႆးႁဝ်းၵေႃႈ ပေႃးၽႂ်မီးတီႈလိၼ်ၼႆ လူဝ်ႇႁၵ်ႉသႃဝႆႉလီလီ လိၼ်ၼမ်ႉလိၼ်ႁိၼ်ၽႃလိၼ်ၼႃႇ ၽုၵ်ႇသွမ်ႈလႆႈၵူႈမဵဝ်းၼႃႇ လွင်ႈၽုၵ်ႇလွင်ႈသွမ်ႈ ဢဝ်ၵႃႈႁိုဝ် 200 200 100 100 ၽေႃးၵေႃႈ ၽေႃးႁႃႉ။ ပေႃးဝႃႈႁဝ်းမီးလိၼ်ၼႆ ၵိၼ်သဵင်ႈလႆႈၼႆဝႃႈ၊ ႁဝ်းမီးသူၼ် ႁဝ်းမီးၼႃး ႁဝ်းၽုၵ်ႇလႆႈၵူႈမဵဝ်းဢႃႉ ၼႃႇ၊ ႁဝ်းၽုၵ်ႇလႆႈၵူႈမဵဝ်းဢႃႉ။ ဢၼ်ႁဝ်းလူဝ်ႇမီးဝႆႉ တီႈလိၼ် တီႈသူၼ် တီႈၼႃး ပဵၼ်ၶွင်တူဝ်ႁဝ်းဢႃႉ၊ ပဵၼ်ၶွင်သုၼ်ႇတူဝ်ႁဝ်းဢႃႉ။ ပွတ်းႁဝ်းၼႆႉ မီးၼမ်ၼႃႇ၊ ပွတ်းလုင်းသြႃႇယူႇၼႆႉ မီးၼမ်ၼႃႇ၊ တီႈလိၼ်ၼႆႉ တီႈလိၼ်ဢၼ်ဢမ်ႇမီးၸဝ်ႈၶွင်ၼႆႉ ၼမ်ၼႃႇ၊ ပၢင်ႇပၢင်ႇပဵင်းပဵင်း။ မိူဝ်ႈသိုၵ်းၵမ်ႇၽႃႇပွၵ်ႈသွင်ၼႆႉ ဢမေႇရိၵၢၼ်ႇမႃးလူင်းၸွင်ႈဝႃႈ၊ ပိူၼ်ႈမႃးလူင်းၸွင်ႈ ပိူၼ်ႈမႃးလူင်းၵူၼ်းပိူၼ်ႈ တီႈဝၢၼ်ႈ တီႈလုင်းသြႃႇဝႃႈၼႆႉၼႃႇ။ မိူဝ်ႈလဵဝ်ၼႆႉ ပၢင်ႇသုတ်းသၢႆႁူသၢႆတႃ၊ ၼမ်ႉၵေႃႈယႂ်ႇၼႃႇ၊ မီးမႄႈၼမ်ႉသွင်မႄႈ ယႂ်ႇထူၼ်ႈဢႃႉ။ မိူဝ်ႈလဵဝ်ၼႆႉ ပၢင်ႇတီႈၼႆႈၼႆႉ ယူႇလႆႈၵူၼ်းပဵၼ်လၢၼ်ႉ ပဵၼ်သိပ်းပဵၼ်သၢဝ်းဢႃႉ ဢမ်ႇမီးၽႂ်ယူႇၼႃႇ။ ၵူၺ်းၵႃႈ ႁဝ်းၶႃႈဝူၼ်ႉဝႃႈ သင်ႁဝ်းမေႃႁၵ်ႉၵၼ် ၼႃႇ၊ သင်ႁဝ်းမေႃႁၵ်ႉၵၼ် ၽွမ်ႉၵၼ်ပူၵ်းပွင်မိူင်းတႆးၼႆႉ ႁႂ်ႈလီယူႇ၊ ၽွမ်ႉၵၼ်ႁဵတ်းႁႂ်ႈမိူင်းတႆးၼႆႉ ႁႂ်ႈလီယူႇ မိူၼ်ၸိူင်ႉမိူင်းထႆးၼႆႉ ဢမ်ႇလူဝ်ႇႁဵတ်းသိုၵ်းတိုၵ်းၵၼ်လူး၊ ဢမ်ႇလူဝ်ႇႁဵတ်းသိုၵ်းတိုၵ်းၵၼ်၊ ႁႂ်ႈႁဵတ်းပဵၼ်ၵူၼ်းႁႃငိုၼ်းၼႆႉ ပေႃးသမ်ႉဝႃႈၼႆႉ ႁဵတ်းၵူၼ်းႁႃငိုၼ်းႁေ ၽုၵ်ႇသွမ်ႈႁေ ႁဵတ်းၼႃးႁေ၊ ၵေႃႉလႂ်မေႃႁဵတ်းၼႃးၵေႃႈ ႁဵတ်းၼႃးၼမ်ၼမ်၊ ၵေႃႉလႂ်မေႃႁဵတ်းသူၼ်ၵေႃႈ ႁဵတ်းသူၼ်ၼမ်ၼမ်၊ ၵေႃႉလႂ်မေႃၽုၵ်ႇႁူဝ်ၽိူၵ်ႇၵေႃႈ ၽုၵ်ႇႁူဝ်ၽိူၵ်ႇၼမ်ၼမ်၊ ႁူဝ်မၼ်း ၽုၵ်ႇၼမ်ၼမ်၊ ၵေႃႉလႂ်မေႃၽုၵ်ႇမဵဝ်းလႂ်ၵေႃႈ ၽုၵ်ႇမဵဝ်းၼၼ်ႉ ၽုၵ်ႇၼမ်ၼမ်ဢႃႉ။ ဢၼ်လႂ်ပဵၼ်ၵူၼ်းမေႃႁဵတ်းၼႃးၵေႃႈ ႁဵတ်းၼႃးၼမ်ၼမ် ႁဵတ်းၼႆ။ တႃႇႁဝ်းၽွမ်ႉၵၼ်သၢင်ႈဝၢၼ်ႈမိူင်းႁႂ်ႈၼၼ်ႉ ႁဝ်းတေၶိုၼ်ႈယႂ်ႇမႂ်ႇသုင်၊ ၵူၼ်းမိူင်းႁဝ်းၵေႃႈ ဢမ်ႇလႆႈပၢႆႈ။ ပေႃးသိုၵ်းမႃးယွၼ်း ႁဝ်းၵေႃႈ ႁဝ်းဢမ်ႇလႆႈၶီၸႂ်ၼႃႇ။ ႁဝ်း ၶႂ်ႈမႃးယွၼ်း ႁဝ်းၵေႃႈယွၼ်း၊ ၶႂ်ႈယွၼ်းသင်ၵေႃႈ ပၼ်ၵႂႃႇ ပၼ်ၵႂႃႇၼၼ်ႉၼႃႇ။ ဢၼ်ၼႆႉ ၶုၼ်ၼႆႉ ယူႇလီလီဢေႃႈၼႃႇ။ ဢမ်ႇလူဝ်ႇမီးၼႃႈတီႈၵဝ် ၼႃႈတီႈမႂ်းၵေႃႈ ဢမ်ႇလူဝ်ႇမီး၊ ယူႇလီလီႁေ ၵႂႃႇ ၶႂ်ႈၵႂႃႇတၢင်းလႂ်ၵႂႃႇ ၶႂ်ႈယူႇတၢင်းလႂ်ယူႇ၊ မၼ်းဢမ်ႇလူဝ်ႇၵႂႃႇလိၵ်ႈၸၢၵ်ႈၵူၼ်းမိူင်းၼႃႇ။ ပေႃးႁၼ်ၵူၼ်းမိူင်းၼႆႉ မိူၼ်ၸိူင်ႉဝႃႈ ႁၼ်ပီႈၼွင်ႉႁဝ်း ႁၼ်ပေႃႈမႄႈမိူင်း ႁၼ်ပေႃႈႁၼ်မႄႈႁဝ်း၊ ပိူၼ်ႈႁွင်ႉဝႃႈ ပေႃႈၽႃႉမႄႈမိူင်း။ ပေႃးႁၼ်ၵူၼ်းမိူင်း ၵေႃႈလၢတ်ႈတေႃႇလီလီ ဢိူဝ်ႈ ပီႈသၢင်ႇၵႂႃႇတၢင်းလႂ် ပီႈၼၢင်းၵႂႃႇတၢင်းလႂ် ယႃႇပေလွၵ်ႇပိူၼ်ႈၼႃႇ။ ပိူၼ်ႈလႆႈမီးၵွင်ႈသမ်ႉ ပၢႆႈၶႂ်ႈလွၵ်ႇပိူၼ်ႈ ၼႃႈတူႇၼႃႈလမ် ၼႃႈၵမ်ႇၼႃႈလမ်ႁေ ၵူၼ်းၼႆႉ ပိူၼ်ႈဢမ်ႇပႆႇလၢတ်ႈတေႃႇ ပေႃးတေၵူဝ်ဢေႃႈ၊ တူၺ်းၼႃႈၶဝ် ပေႃးတေၵူဝ်၊ သမ်ႉယူႇယူႇ ၵႂႃႇမတ်ႉပိူၼ်ႈ ၵႂႃႇတီႉပိူၼ်ႈၸိူင်ႉၼႆ မၼ်းတေႁဵတ်းလႃးလႃး။ သူၸဝ်ႈႁဵတ်းၵေႃႈ မၼ်း ပေႃးဢသၢၵ်ႈသူလႆႈ 70 ၼႆႉ ပေႃးထဝ်ႈမႃးၼႃႇ သူတေလႆႈၶၢမ်ႇဝူတ်ႈၶိုၼ်းၼိုင်ႈၵေႃႈ။ လုင်းသြႃႇႁၼ် ၵူၼ်းဢၼ်ႁဵတ်းမိူၵ်ႈတေႃႇၵူၼ်းမိူင်းၼႆႉ ထဝ်ႈမႃးၼႆႉ တုၵ်ႉၶၼႃႇ၊ ထဝ်ႈမႃးၼႆႉ တုၵ်ႉၶၼႃႇ ၵူၼ်းလိၵ်ႈၸၢၵ်ႈၵူၼ်းမိူင်းၼႆႉ။ ပဵၼ်ၸဝ်ႈၾႃႉ ပဵၼ်ၶိူဝ်းဝႃႉၼႃႇ ယူႇတီႈၵဵင်းမႆႇၼႆႉ။ မိူဝ်ႈၼုမ်ႇၼႆႉ ႁဵတ်းသိုၵ်းၵျႃႉၼႃႇဝႃႈ၊ တိုၵ်းသိုၵ်းဢီႈသင်တႄႉ ၶဝ်ၶႃႈဢမ်ႇႁူႉ။ တႄႉၶႃႈလႆႈမိူဝ်းႁိူၼ်း လႆႈပွၵ်ႈၵမ်းၵမ်း လႆႈမိူဝ်းႁိူၼ်းၶဝ်ၼႆႉ ပဵၼ်ဝႃႉၼႃႇ ယူႇၵဵင်းမႆႇၼႆႉ။ မၼ်းပဵၼ်တၢႆၽၢၵ်ႇၼႆႉ လႆႈ 10 ပီပၢႆဢႃႈ မၼ်းလုၵ်ႉလႆႈပွၵ်ႈ။ ပဵၼ်ႁူဝ်ၼႃႈဝႃႉၼႆႉ ပဵၼ်သိုၵ်းဝႃႉၼႆႉ။ ဢမ်ႇႁူႉတိုၵ်းသင်တႄႉ ႁဝ်းၶႃႈဢမ်ႇထၢမ်ၸွမ်းလူင်။ ၵေႃႈဝႃႈ ပိူၼ်ႈဝႃႈ မိူဝ်ႈၼုမ်ႇႁဵတ်းသိုၵ်းၼႆႉ ပဵၼ်သိုၵ်းဝႃႉ။ သိုဝ်ႉႁိူၼ်းယူႇၵဵင်းမႆႇၼႆႉ မေးလုၵ်ႈလၢၼ်လႆႈလုမ်းလႃးမၼ်းၼႃႇ ပဵၼ်တၢႆၽၢၵ်ႇမႃး 15 ပီယဝ်ႉ။ ၽၢတ်ႇတီႈၼွၼ်းၼႆႉ ပွၵ်ႈယုတ်းၼွၼ်းၼိူဝ်ၵူႇလုင်းၼၼ်ႉၼႃႇ ပဵၼ်ၵူၼ်းပုင်ႇၸၢမ်ႇတႄႉတႄႉဝႃႈဝႃႈ တူဝ်ယၢဝ်းၶၢဝ်သုင်။ ၸင်ႇဝႃႈ မိူဝ်ႈၼုမ်ႇမိူဝ်ႈၵမ်ၼႆႉ ႁဵတ်းမိူၵ်ႈၼႆႉ မၼ်းႁဵတ်းလႆႈယူႇ တႄႇပေႃးထဝ်ႈမႃးၵေႃႈ မိူၼ်ၸိူင်ႉငႃးလၢႆးမိူင်းၵူၼ်းၼႆႉ လႆႈၶၢမ်ႇ လႆႈၶၢမ်ႇတိၵ်းတိၵ်းဢႃႉ မၼ်းၵႂႃႇလႆႈဝူတ်ႈၼႆႉ ဝူတ်ႈၼႆႉ ပေႃးႁဵတ်းၼႆ မိူၼ်ၸိူင်ႉၵေႃႉငဝ်းၼႆႉ တိုၼ်းၵႂႃႇၸွမ်းတူဝ်ႁဝ်းၵူၺ်း။ သင်တႃႇဝႃႈ ယူႇလီလီ ၼႃႇ ယူႇလီလီ ပေႃးမႃးပဵၼ်သိုၵ်းၼႆၵေႃႈ ၸူဝ်ႈတီႈဝႃႈ မၼ်းထုၵ်ႇပဵၼ်သိုၵ်းၵေႃႈၼႃႇ ပေႃးပဵၼ်ၼႆၵေႃႈ ၵဝ်ၵေႃႈဢမ်ႇၶႂ်ႈပဵၼ်ၵႂႃႇၵူၼ်းသိုၵ်းၼႆႉ မၼ်းတူၵ်းပုၼ်ႈၽွၼ်းမႃး ၵဝ်တေပဵၼ်ၵူၼ်းလီၵႄႈ ၵဝ်ဢမ်ႇလိၵ်ႈၸၢၵ်ႈၵူၼ်းမိူင်း ၵဝ်ဢမ်ႇပေႃႉၵူၼ်းမိူင်း ၵဝ်ဢမ်ႇမတ်ႉၵူၼ်းမိူင်း မၼ်းၵိုမ်း ဢသၢၵ်ႈၵဝ်ၵေႃႈ ယူႇဢမ်ႇထိုင်ပၢၵ်ႇ ယူႇၵႂႃႇႁႂ်ႈၼႆႉ ၵဝ်တေပဵၼ်ၵူၼ်းလီၵႄႈ ဝႆႉၸႂ်ထမ်းတြႃးႁႂ်ႈယူႇလႄႈ သိုၵ်းၵေႃႈ ပိူၼ်ႈၵေႃႈလီႁၵ်ႉယူႇ။ လူဝ်ႇလႆႈမေႃယူႇမေႃၵိၼ် မေႃယူႇမေႃၵိၼ်ၸွမ်းၵၼ်ၼႃႇ။ ၵူၼ်းမိူင်းႁဝ်းၼႆႉ ဢမ်ႇပေႃးလိူဝ်ၵူၼ်းဝၢၼ်ႈၼႃႇ ဢမ်ႇမီးပိင်ႇၺႃႇ ဢမ်ႇလႆႈၵႂႃႇၶိုၼ်ႈႁူင်းႁဵၼ်းတီႈလႂ် တၢင်းႁူႉဢမ်ႇမီး လွင်ႈဝၢၼ်ႈလွင်ႈမိူင်းၵေႃႈဢမ်ႇႁူႉ ယႃႇပေဝႃႈ လွင်ႈဝၢၼ်ႈလွင်ႈမိူင်းဢႃႉ လွင်ႈဝၢၼ်ႈလွင်ႈၼႃးၵေႃႈဢမ်ႇႁူႉ လွင်ႈၽုၵ်ႇသွမ်ႈၵေႃႈဢမ်ႇႁူႉ ၵူၼ်းဝၢၼ်ႈၼႆႉ ၶဝ်ပိင်ႇၺႃႇၶဝ်ၼႆႉ ၶႃႈၵေႃႈဢမ်ႇမီးပိင်ႇၺႃႇသင် ၶႃႈၵေႃႈယူႇၼႂ်းၵူၼ်းဝၢၼ်ႈၼၼ်ႉမႃးဢႃႉ။ ပေႃးဝႃႈလိူၼ်ၽူၼ်တူၵ်းမႃးၵေႃႈ လူဝ်ႇၵႂႃႇၽုၵ်ႇၶဝ်ႈႁဵတ်းႁႆႈ ပေႃးတူၼ်ႈၶဝ်ႈမီးမွၵ်ႈႁႂ်ႈၶိုပ်ႈပၢႆၵေႃႈ ႁူႉၵႂႃႇမၢႆႁေ မၢႆပဵၼ် ဢၼ်တီႈႁုၼ်ႈမၼ်း ဢၼ်ႁုၼ်ႈမႆႉႁုၼ်ႈတွၵ်ႇၶိုၼ်ႈမႃးႁေ ပေႃးၶဝ်ႈၼႆႉမၢၼ်းမႃးၼႆၵေႃႈ လွမ်တူၺ်းႁေ ၶဝ်ႈၼႆႉသမ်ႉမၢၵ်ႇႁေ သမ်ႉသုၵ်းႁေ ပေႃးသုၵ်းၵေႃႈ သမ်ႉပၢတ်ႇၶဝ်ႈမႃး ႁဵတ်းၵိၼ်ႁႆႈၵၼ်ၼႃႇ။ ပၢတ်ႇၶဝ်ႈမႃးၵေႃႈ တမ် ဢဝ်တၢၵ်ႇၶဝ်ႈပိူၵ်ႇမႃး သႂ်ႇၼႂ်းယွင်ဝႆႉၵႃႈႁိူၼ်းႁေ တမ်ၵိၼ်ႁေၼႆႉ ၵူၼ်းႁိူၼ်းၼႆႉ ႁူႉႁဵတ်းၵိၼ်ၵၢၼ်လဵင်ႉတွင်ႉၵူၺ်း မွၵ်ႇႁဵတ်းၵိၼ်ၵၢၼ်လဵင်ႉတွင်ႉၵူၺ်း တႄႉဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်းဢႃႉ။ ဢဝ်လႄႈၶႃႈ လိူၼ်ၼႆႉပဵၼ်လိူၼ်လတ်းတႃႇမိူဝ်ႈ လိူၼ် 7 ဢႃႉ လိူၼ် 7 မႂ်ႇ 2 ၶမ်ႈဢဝ်ဢႃႉ။ ဢေႃႈ လိူၼ်ၼႆႉဢမ်ႇလႆႈတႆႈ လိူၼ် 8 ၵႆႉတႆႈလႄႈၼႃႇ။ လိူၼ် 7 လိူၼ်လတ်းတႃႇ ဢႃႈ ၵႆႉတႆႈၵေႃႈ တႆႈတဵၼ်းတမ်ႇပႅၼ်ႇ တဵၼ်းၸူဝ်ႈတႄႉလႆႈဢႃႈ။ မိူဝ်ႈၼႆႉဢမ်ႇလႆႈ မိူဝ်ႈၼႆႉဝၼ်းပႅတ်ႇဢေႃႈ ဝၼ်းတိတ်ႉ ဝၼ်းၸၼ် ဝၼ်းပႅတ်ႇ တႆႈဝၼ်းၽတ်းပုၼ်ႉၼႆႉ။ ဝၼ်းၽတ်းပဵၼ်ဝၼ်းထွၵ်ႈ။ ဢေႃႈၶႃႈ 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 ဢေႃႈၶႃႈ။ ပေႃးဢုပ်ႇလွင်ႈဝၢၼ်ႈလွင်ႈမိူင်းၼႆႉ မၼ်းယဝ်ႉပွၵ်ႈၼႃႇ။ ဢုပ်ႇ ပၼ်ၵႃႇထႃႇၵၼ်ၼႆႉၼႃႇ ပၼ်ၵႃႇထႃႇ လုင်းသြႃႇတေမႃးပၼ်ၵႃႇထႃႇပုၵ်ႈထီႉသွင် မိူဝ်ႈဝႃးပၼ်ၵႂႃႇပုၵ်ႈထီႉၼိုင်ႈ။ ၵႃႇထႃႇမိူဝ်ႈဝႃးၼႆႉ ပဵၼ်ၵႃႇထႃႇၸဝ်ႈသြႃႇမၢၵ်ႇၵႅင်းမူၼ်းၶဝ်ၸဝ်ႈ ၸဝ်ႈသြႃႇလူင်ၶဝ်ၸဝ်ႈ ယၢမ်ႈပေႃႉၽိုၼ်ပွင်းမိုၼ်ႇမိုၼ်ႇပၢႆ ပိူၼ်ႈဢဝ်ၸႅၵ်ႇၵႂႃႇၵူႈႁႆႈၵူႈတၢင်းၼၼ်ႉ ပဵၼ်ၵႃႇထႃႇလီၼၼ်ႉ။ ဢဝ်တႅမ်ႈႁဵတ်းသိူဝ်ႈဢၢင်း တႅမ်ႈႁႂ်ႈတီႈသိူဝ်ႈႁေ ႁဵတ်းသိူဝ်ႈၼုင်ႈၼႆႉၼႃႇ ယိုဝ်းဢမ်ႇၵူႈၶႃႈဢေႃႈ ယိုဝ်းဢမ်ႇၵူႈ။ ပေႃးထိုင်ၵူႈၵေႃႈ ၼၼ်ႉႁၼ်မၢၵ်ႇၵွင်ႈၶႃႈ သဵင်ပၢင်ႇၼႆတႄႉ သဵင်ယိုဝ်းၼႆႉၵေႃႈ ႁၼ်မၢၵ်ႇ ဢၼ်ၵႃႇထႃႇပၼ်ဝၢင်းၼႃႇ ဢဝ်တႅမ်ႈႁႂ်ႈတီႈၽႅၼ်ႇႁေ ဢဝ်ႁဵတ်းၽႃႈပတ်ႉၶေႃးၵူၼ်းသိုၵ်းၸိူဝ်းၼႆႉ လွတ်ႈမၢၵ်ႇၵွင်ႈလီၼႃႇၼၼ်ႉ။ မၢၵ်ႇၵွင်ႈၼႆႉ ပိူၼ်ႈၵႃႈတိူင်ႇယိုဝ်း ၶႂ်ႈယိုဝ်းၵႃႈယိုဝ်း မၼ်းတိူင်ႇလႆႈ ပေႃးတိုၵ်ႉမီးၵႃႇထႃႇၼၼ်ႉဢေႃႈတႄႉ။ ပေႃးတႅမ်ႈႁႂ်ႈတီႈၽႅၼ်ႇ တႅမ်ႈၶႅမ်ႉၶႅမ်ႉၼႃႇ တႅမ်ႈၶႅမ်ႉၶႅမ်ႉ ယဝ်ႉၵေႃႈ ဢဝ်မႃးမတ်ႉတီႈၶေႃးဝႆႉ ၵႃႈတိူင်ႇယိုဝ်း ဝႃႈၵွင်ႈၼႆႉ ၵွင်ႈႁၢင်ႈၵေႃႈယိုဝ်းလႆႈၵူႈမဵဝ်း မၼ်းၸပ်းလႆႈၶႃႈ။ မၢင်ပွၵ်ႈၵေႃႈၵူႈ တေဢမ်ႇႁၼ်မၢၵ်ႇၵူၺ်း။ ၼႆႉပဵၼ်ၵႃႇထႃႇလူင် ၵႃႇထႃႇလီလူင်ဢၼ်ၼၼ်ႉ ၵႃႇထႃႇပၼ်ဝၢင်းၼႃႇ။ မိူဝ်ႈပၢၼ်ၸဝ်ႈသြႃႇႁဝ်း မိူဝ်ႈပူၼ်ႉမႃးမွၵ်ႈ 70 ပီၼႆႉၼႃႇ ပၢၼ်ပေႃႈၶဝ်ၼႆႉ 70 ပီဢမ်ႇၵႃးၵႃႈ ဢသၢၵ်ႈၶဝ်ၼႆႉ 60 ပၢႆဢေႃႈ။ ပူၼ်ႉမႃးမွၵ်ႈ 100 ပီၵႃႈ ႁဝ်းဝႃႈၼေႃႈ။ ပေႃးဝႃႈပၢၼ်ပေႃႈႁဝ်းၶဝ် ပေႃႈႁဝ်းၶဝ်ၵေႃႈ ဢသၢၵ်ႈ 70 ပၢႆ၊ ၸဝ်ႈသြႃႇၶဝ်ၵေႃႈ ဢသၢၵ်ႈ 80 ပၢႆ၊ ၶႃႈၼႆႉၵေႃႈ ဢသၢၵ်ႈ 60 ပၢႆဢေႃႈ။ ၼႃႇ။ ပေႃးၶဝ်ၵႆႉလၢတ်ႈၼႄဝႃႈ ဢူဝ်း ၵႃႇထႃႇၼႆႉ ဢဝ်ႁဵတ်းသိူဝ်ႈဢၢင်းၼႆႉ ၵႃႈတၼ်းၼိုင်ႈယိုဝ်း ယိုဝ်းၵေႃႈ မၼ်းဢမ်ႇၸပ်းလႆႈၼႆ။ ဢၼ်ၼႆႉပဵၼ်ၵႃႇထႃႇလီၼၼ်ႉ ပၼ်ဝၢင်း ဢဝ်တႅမ်ႈသႂ်ႇတီႈၽႅၼ်ႇ တႅမ်ႈၶႅမ်ႉၶႅမ်ႉ ၽႅၼ်ႇဢီႈသင်ၵေႃႈလႆႈ ဢဝ်မႃးမတ်ႉၶေႃးၼႃႇ ပေႃးပဵၼ် ၵႂႃႇတိုၵ်းသိုၵ်းၵေႃႈ ဢဝ်မႃးမတ်ႉသႂ်ႇတီႈၶေႃးၼႆႉ တိုၵ်းသိုၵ်း မၼ်းမီးမၢၵ်ႇၵွင်ႈႁင်းဢႃႈ မၼ်းလွတ်ႈၽေးလီၼႃႇၼၼ်ႉ ၵႃႇထႃႇပၼ်ဝၢင်း ၵႃႇထႃႇၵတ်ႉလူင်ၼၼ်ႉ ဢမ်ႇလူဝ်ႇသင်ႁႂ်ႈမဵဝ်းဢႃႈ ဢၼ်ၼၼ်ႉဢၼ်လဵဝ်ၵေႃႈလႆႈဢေႃႈ ဢမ်ႇလူဝ်ႇသင်ႁႂ်ႈမဵဝ်း တႅမ်ႈသႂ်ႇၽႅၼ်ႇဝႆႉၶႅမ်ႉၶႅမ်ႉ။ ပေႃးပိူၼ်ႈဝၢၼ်းပလိၵ်ႈၵေႃႈ ဢဝ်ၵႂႃႇပၼ်ဝၢၼ်းပလိၵ်ႈ၊ ပေႃးပိူၼ်ႈၶဝ်ႈသိမ်ႇၵေႃႈ ဢဝ်ၶဝ်ႈသိမ်ႇႁႂ်ႈၼႆ။ ပေႃးႁဝ်းၵႂႃႇတၢင်းၵေႃႈ ဢဝ်မတ်ႉၶေႃးႁဝ်းၵႂႃႇပၼ်ၼႆ။ ဢလူဝ်ႇၵတ်ႉၼၼ်ႉၼၼ်ႉ ၵႃႇထႃႇၼၼ်ႉၼႃႇ ၵႃႇထႃႇလီလူင်ၼၼ်ႉ။ ၵမ်းၼႆႉ မိူဝ်ႈၼႆႉပဵၼ်ၵႃႇထႃႇပုၵ်ႈထီႉသွင်ၼႃႇ တေမႃးပၼ်ထႅင်ႈၼႃႇ။ ၵႃႇထႃႇပုၵ်ႈထီႉသွင်မိူဝ်ႈၼႆႉ ၵႆႉလႆႈမီး မႄႈယိင်းဢႃႈ မႄႈယိင်း ၵူၼ်းတႆးႁဝ်းၼႆႉဝႃႈ ပေႃးပဵၼ်လိၵ်ႈတႆးၼႆႉၶႃႈ မေႃလုင်းသြႃႇ၊ ပေႃးပိူၼ်ႈဢဝ်တူဝ်ပႃႇလိတႅမ်ႈၼႆႉၶႃႈ မေႃၵေႃႈၼႆၼႆႉ တႆးၼႆႉ ၺၢၼ်ႇလဵၵ်ႉၼႃႇ၊ ၶႃႈၵေႃႈၺၢၼ်ႇလဵၵ်ႉ တူဝ်ၶႃႈၵေႃႈၸႂ်ႈတႆး ၶႃႈပဵၼ်ၵူၼ်းၺၢၼ်ႇလဵၵ်ႉၵေႃႈယဝ်ႉ ၺၢၼ်ႇဢေႇ ပိၺ်ႇၺႃႇဢေႇ ၼႃႇ။ ၵူၺ်းၼႃႇ ၶႃႈလႆႈယူႇၵျွင်းမုၼ်ၸဝ်ႈ ပဵၼ်ၸဝ်ႈသၢင်ႇ ပဵၼ်မုၼ်ၸၢင်း ၶႃႈၵေႃႈမေႃပႃႇလိၼႆႉ ၼႆၵေႃႈ ၵုသူဝ်ႇလီ ၵုသူဝ်ႇလီၶႃႈမေႃႁေႃးလႆႈၼႃႇ။ ဢၼ်ပဵၼ်ၵူၼ်းယိင်းၼႆႉ ပိူၼ်ႈဢမ်ႇလႆႈၵႂႃႇပဵၼ်ၸဝ်ႈသၢင်ႇ ဢမ်ႇလႆႈပဵၼ်မုၼ်ၸၢင်း ဢမ်ႇလႆႈသွၼ်ပႃႇလိ။ ပေႃးတႅမ်ႈပႃႇလိၼႆႉ ၶဝ်ဢမ်ႇမေႃႁေႃးဝႃႈလိၵ်ႈၼႆႉၼႃႇ ဢမ်ႇမေႃႁေႃး။ ပေႃးဢဝ်ပႃႇလိတႅမ်ႈပဵၼ်လိၵ်ႈတႆးၼႆႉ ၶဝ်ဢမ်ႇမေႃႁေႃးဝႃႈ ၶဝ်ဝႃႈ ဢၢဝ်ႈ မဵဝ်းၼႆႉတႄႉ ဢမ်ႇမေႃၶႃႈၼႆဝႃႈ။ လုင်းသြႃႇႁဵတ်းပပ်ႉလိၵ်ႈၶၢႆၼႆႉ ပေႃးၶဝ်မႃးပိုတ်ႇတူၺ်းၼႆႉ ပေႃးပဵၼ် လိၵ်ႈမဵဝ်းၼႆႉတႄႉ ဢမ်ႇမေႃႁေႃးၶႃႈၼႆ သုတ်းတီႈလိၵ်ႈတႆး ၶဝ်ဢမ်ႇမေႃႁေႃး မႃးတႅမ်ႈပႃႇလိၼႆႉၼႃႇ။ ၸိူင်ႉၼႆၼႆႉ ဢီးလူၵၼ်ထူၼ်ႈၼႃႇ ပီႈၼွင်ႉတႆးႁဝ်းၼႆႉ ၶႃႈဢီးလူထူၼ်ႈၼႃႇ ၶႃႈႁၵ်ႉပီႈၼွင်ႉတႆး ဢီးလူပီႈၼွင်ႉတႆးၼႃႇ ၶႃႈၶႂ်ႈႁႂ်ႈပီႈၼွင်ႉတႆးမေႃၵႃႇထႃႇ ႁႄႉတူဝ်ႁႄႉၶိင်းႁေ ၵႃႇထႃႇလၢပ်ႈလီႁေ ၵႃႇထႃႇမဵတ်ႉတႃႇလီႁေ ၸိူင်ႉၼႆ။ မိူဝ်ႈၼႆႉ ၶႃႈတေပၼ်ထႅင်ႈပုၵ်ႈၼႆႉတႄႉ ပဵၼ်လိၵ်ႈတႆး ပဵၼ်ၵႂၢမ်းတႆး ၵူၺ်းၵႃႈ သူလူဝ်ႇတႅမ်ႈႁင်းၵူၺ်း ပေႃးသြႃႇတႅမ်ႈၼႆ သူသမ်ႉဝႃႈ မေႃႁေႃးၼႆၼႃႇၼေႃႈ။ ၼႃႇ တႅမ်ႈႁင်းၵူၺ်းၼႃႇ။ ၼႃႇ ဝႃႈၸိူင်ႉၼႆၼႃႇ။ သႃႇထု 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 သႃႇထု။ မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၼႆႉၼႃႇ မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၼႆႉ ပေႃးလွတ်ႈၼႆႉ ပိူၼ်ႈတိုပ်ႉတိၼ်သၢမ်ၵမ်းဢႃႈ။ ပေႃးလွတ်ႈယဝ်ႉ တိုပ်ႉတိၼ်သၢမ်ၵမ်း။ ပေႃးလွတ်ႈၵႃႇထႃႇၼႆႉၼႃႇ ပေႃးလွတ်ႈယဝ်ႉ တိုပ်ႉတိၼ်သၢမ်ၵမ်းႁေၵႂႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးၼႆဝႃႈ။ ပေႃးဝႃႈ ပေႃးၼင်ႈႁေလွတ်ႈၼႆၵေႃႈ ပေႃးလွတ်ႈယဝ်ႉ ဢဝ်မိုဝ်းၼႆႉ တူပ်းလိၼ်သၢမ်ၵမ်း။ ပေႃးတူပ်းလိၼ်သၢမ်ၵမ်း ဢဝ်ၵႂႃႇလႂ်ၵေႃႈ ၵႂႃႇၼႆႉၼႃႇ။ ပေႃးၸုၵ်းႁေလွတ်ႈ ႁႂ်ႈဢဝ်တိၼ်တိုပ်ႉလိၼ်သၢမ်ၵမ်းႁေ ဢဝ်ၵေႃႈၵႂႃႇ။ ပေႃးၼင်ႈႁေလွတ်ႈ ဢဝ်ၽႃႇမိုဝ်းတူပ်းလိၼ်သၢမ်ၵမ်းႁေလွတ်ႈ ႁေဢဝ်ၵေႃႈၵႂႃႇ။ ဢၼ်ၼႆႉပဵၼ်လၢႆးၼပ်ႉၵႃႇထႃႇ မိူဝ်ႈၵူၼ်းၵူႈပွၵ်ႈ။ ပေႃးလွတ်ႈဢဝ်ၵတ်ႉၼႃႇၼႆႉၼႃႇ ပေႃးဝႃႈၸုၵ်းႁေလွတ်ႈၼႆၵေႃႈ တိုပ်ႉတိၼ်သၢမ်ၵမ်းႁေ ၸင်ႇၵွႆႈၵႂႃႇၼႃႇ ပေႃးလွတ်ႈၵႃႇထႃႇယဝ်ႉ။ ၵမ်းၼႆႉ ပေႃးပဵၼ်ၼင်ႈႁေလႆႈလွတ်ႈ ဢမ်ႇၸၢင်ႈလုၵ်ႉၶႃႈ ၵူဝ်ပိူၼ်ႈႁၼ်ၼႆၵေႃႈ ၼင်ႈႁေ ဢဝ်ၽႃႇမိုဝ်းတူပ်းလိၼ်သၢမ်ၵမ်းႁေ လွတ်ႈၵႃႇထႃႇၼႆႉ ၸဵတ်းၵမ်းႁေ ၸင်ႇၵွႆႈၵႂႃႇပႆၼႆႉ လွတ်ႈၽေးတီႈလဵဝ် သူၸဝ်ႈဢမ်ႇမီးၽေးသင်လႃႈၼႃႇ။ သႃႇထု သႃႇထု သႃႇထု။ ပိုင်ႈၵုင်ႇ ၸဝ်ႈၽြႃးပုတ်ႉထၸဝ်ႈ ယူႇၼိူဝ်ႁူဝ်တူၼ်တူဝ်ၶႃႈ ႁႂ်ႈၶႃႈလႆႈယူႇလီ မီးလၢပ်ႈလီသေၵမ်းၶႃႈ။ ပိုင်ႈၵုင်ႇၸဝ်ႈတြႃးထမ်ႇမၸဝ်ႈ ယူႇၼိူဝ်ႁူဝ်ၵဝ်ၶႃႈ ၸွႆႈၵႅတ်ႇၶႄႁႄႉၵင်ႈ ႁႂ်ႈၶႃႈပေႉၽေး ပေႉယၢၼ်ႇသူႇသေၵမ်းၶႃႈ။ ၶႃႈပိုင်ႈၵုင်ႇၸဝ်ႈသင်ႇၶႃႇၸဝ်ႈ ယူႇၼိူဝ်ႁူဝ်ၵဝ်ၶႃႈ ႁႂ်ႈၶႃႈပူၼ်ႉတၢင်းတုၵ်ႉၶ ၵူႈမဵဝ်းမဵဝ်းသေၵမ်းၶႃႈ။ ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ယူႇၼိူဝ်ႁူဝ်ၵဝ်ၶႃႈ ႁႂ်ႈၵဝ်ၶႃႈလၢပ်ႈလီ မီးငိုၼ်းမီးၶမ်းၼမ်လိူင်ႇသေၵမ်းၶႃႈ။ ပိုင်ႈၵုင်ႇသြႃႇသမႃး ၶူးဝႃးဢႃႇၸၢၼ်ၸဝ်ႈၵျေးၸူး ယူႇၼိူဝ်ႁူဝ်ၵဝ်ၶႃႈ ႁႂ်ႈၶႃႈမီးသတိပိင်ႇၺႃႇ ၺၢၼ်ႇပိင်ႇၺႃႇလီ တွၼ်းတူဝ်းသေၵမ်းၶႃႈ။ သႃႇထု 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 ဝႃႈၸိူင်ႉၼႆ။ ဢၼ်ၼႆႉပဵၼ်ပပ်ႉ မၼ်းၵေႃႈမီးၶၢႆၼႃႇ ၼိုင်ႈပပ်ႉၼႆႉ ပဵၼ်ပပ်ႉၼႆႉမီးၶၢႆ။ ပေႃးၶႂ်ႈသိုဝ်ႉပဵၼ်ပပ်ႉၵေႃႈ ပေႃးဝႃႈဢၼ်ၶႂ်ႈတႅမ်ႈဢဝ်ၼႆ ပေႃးသြႃႇလၢတ်ႈၼႆၵေႃႈ တႅမ်ႈဢဝ်ၼႃႇ ပဵၼ်ၵႃႇထႃႇလီ ပဵၼ်ၵႃႇထႃႇလီ။ ၵႃႇထႃႇၼႆႉ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ မီးမၼ်း ၶဝ်ၸဝ်ႈၸိူဝ်းၼႆႉ ၶဝ်ၸဝ်ႈၸိူဝ်းၼႆႉ ၶဝ်တၢႆၵႂႃႇၼႃႇ၊ ၶဝ်ပဵၼ်ၸဝ်ႈႁၢၼ်ၼႃႇ၊ ပဵၼ်ၸဝ်ႈႁၢၼ်ၼႆႉ ၶဝ်တၢႆၵႂႃႇ၊ ၸဝ်ႈႁၢၼ်ဝႃႈ ၸဝ်ႈသိုၵ်းဝႃႈၼႆ တၢႆၼႃႇ။ မိူဝ်ႈၶဝ်ၸဝ်ႈၼုမ်ႇၼႆႉၵႃႈ မိူဝ်ႈၶဝ်ၸဝ်ႈၼုမ်ႇၼႆႉ ၶဝ်လၢတ်ႈၵႃႇထႃႇၸိူင်ႉၼႆ ၵူၼ်းၵတ်ႉလၢႆလၢႆဢႃႈ ဢၼ်ၶႃႈႁူႉၸၵ်းၼႆႉ ၸဝ်ႈသိူဝ်ယဵၼ်းၼႆႉ ပဵၼ်ၵူၼ်းမိူင်းလၢင်း ယိုဝ်းဢမ်ႇၵူဝ် ယိုဝ်းဢမ်ႇၸၵ်း ပေႃးဝႃႈ မီးပွၵ်ႈၼႆႉ မၼ်းသမ်ႉ တိုၵ်ႉဢၢပ်ႇၼမ်ႉဝႃႈ တိုၵ်ႉဢၢပ်ႇၼမ်ႉၵၼ် ၼႂ်းၼမ်ႉႁွင်ႈၼႆႉၵႃႈ ဢၢပ်ႇၼမ်ႉ တႄႉပဵင်းၵေႃႈ ဢၢပ်ႇၼမ်ႉ ၶဝ်မီးၵူၼ်း 10 ပၢႆၵူၺ်း။ မၢၼ်ႈၼႆႉသမ်ႉ မႃးယိုဝ်းၶဝ်ဢႃႈ မၢၼ်ႈၼႆႉ မႃးယိုဝ်းၼမ်ၼႃႇ။ ၵမ်းၼႆႉ ဢၢပ်ႇၼမ်ႉ ဢမ်ႇပႆႇတၼ်းယဝ်ႉ ၵူၼ်းၵူႈပွၵ်ႈၼႆႉ ပေႃးဢၢပ်ႇၼမ်ႉၼႆ ထွတ်ႇၶူဝ်းမူတ်းဢႃႈ ဢမ်ႇမီးသင်ဢႃႈ။ မၼ်းၵေႃႈဝႃႈ ဢၢပ်ႇယဝ်ႉယဝ်ႉဢႃႈ ၵဝ်တေၸႂ်ႉၶဝ်ယိုဝ်းၵဝ်ၵေႃႉလဵဝ်ၵူၺ်း ၼႆဝႃႈ။ မၼ်းၵေႃႈ ဢၢပ်ႇယဝ်ႉ ၶႅမ်ႉၶႅမ်ႉ ႁႂ်ႈၵေႃႈ ၼုင်ႈၶူဝ်းၼုင်ႈလဵင်း ႁႂ်ႈၵႂႃႇၸုၵ်း ၼႂ်းပၢင်ၾႆးမႆႈၶွင်ၼႆႉ တီႈပၢင်ပၢင်ၼႆႉ ပၼ်မၢၼ်ႈၼႆႉ ဢဝ်ၵွင်ႈယိုဝ်းသႂ်ႇ ယိုဝ်းသႂ်ႇ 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 ယိုဝ်းမၼ်းၵေႃႉလဵဝ်။ သဵင်ၵွင်ႈၼႆႉ ၸမ်ပေႃးတၼ်း ပိူၼ်ႈၶူဝ်းၶဝ်တႅၵ်ႇဢႃႈ မၼ်းတိူဝ်ႉႁႂ်ႈလုၵ်ႉ။ ၸဝ်ႈသိူဝ်ယဵၼ်းၵေႃႈ ဢမ်ႇပဵၼ်သင်။ ၵမ်းၼႆႉ မၼ်းထၢမ်ဝႃႈ သူဢၢပ်ႇၼမ်ႉယဝ်ႉႁႃႉၼႆ။ ဢၢပ်ႇယဝ်ႉၶႃႈၸဝ်ႈၼႆ။ ၶိုၼ်ႈမႃးတၢင်းၼႆႈ ပေႃးဢၢပ်ႇယဝ်ႉၵေႃႈ ၶိုၼ်ႈမႃးတၢင်းၼႆႈ ႁဝ်းၶိုၼ်ႈၵႂႃႇတၢင်းလွႆၼႆႉ ပေႃးၼၼ်ၼႆဝႃႈ။ ပေႃးဢၢပ်ႇၼမ်ႉယဝ်ႉသင်ဢႃႈၼႆၵေႃႈ ၶဝ်သြႃႇပေႉၵေႃႈ ၵူၼ်း 10 ပၢႆၵေႃႈ ပႆလူင်းၶိုၼ်ႈၵႂႃႇလွႆးလွႆး ၸွမ်းတၢပ်ႈမၼ်း။ မၢၼ်ႈၼႆႉ ၵႃႈတၢင်းၼိုင်ႈယိုဝ်း မၼ်းဢမ်ႇတိူဝ်ႉႁႂ်ႈလုၵ်ႉ။ မၢၵ်ႇၵွင်ႈမၢၼ်ႈၼႆႉ ယိုဝ်းမႃးပဵၼ်ႁႃႈပဵၼ်ႁႃႈ ဢမ်ႇတိူဝ်ႉႁႂ်ႈလုၵ်ႉ။ ပိူၼ်ႈမေႃၵႃႇထႃႇ ၵႃႇထႃႇၵေႃႈပိူၼ်ႈမေႃ ယႃလီၵေႃႈပိူၼ်ႈသမ်ႉဝႆႉၼႃႇ။ ဢၼ်ၼႆႉ ႁဝ်းၶႃႈၵေႃႈလႆႈယူႇၸွမ်းၵၼ်ၼႃႇ၊ ယူႇၸွမ်းၵၼ်ႁိုင် ယူႇၸွမ်းၵၼ် 10 ပီပၢႆၼႆႉ ၸဝ်ႈသိူဝ်ယဵၼ်းၼႆႉ။ ၸဝ်ႈသိူဝ်ယဵၼ်းၼႆႉ ပဵၼ်ၵူၼ်းၸၢတ်ႈတီႈမိူင်းလၢင်းဢႃႈ။ ပိူၼ်ႈဝႃႈတႄႉ ပိူၼ်ႈၶႆႈၼႄႁဝ်းၵႃႈ ယၢမ်ႈပဵၼ်ပလိၵ်ႈၶူဝ်းမူၼ်ႇ ၸဝ်ႈၾႃႉမိူင်းၵိုင်ၼႆၵွၼ်ႇၼႃႇ၊ ယၢမ်ႈပဵၼ်ပလိၵ်ႈၶူဝ်းမူၼ်ႇ ယူႇၼႂ်းၸဝ်ႈၾႃႉမိူင်းၵိုင်ၵွၼ်ႇ ၸဝ်ႈသိူဝ်ယဵၼ်းၼႆႉၼႃႇ။ ၵတ်ႉ ၵတ်ႉတႃႉၵတ်ႉၵတ်ႉဢႃႈ ၵွင်ႈၼႆႉတႄႉ ၵတ်ႉတၢင်းၼိုင်ႈယိုဝ်း တိူဝ်ႉႁႂ်ႈပွၵ်ႈ မၼ်းၵေႃႈဢမ်ႇဝၢတ်ႇႁႂ်ႈပွၵ်ႈ ဢမ်ႇဝၢတ်ႇႁႂ်ႈပွၵ်ႈ မၢၵ်ႇၵွင်ႈၼႆႉ တိုၼ်းဢမ်ႇဝၢတ်ႇႁႂ်ႈပွၵ်ႈ တိုၼ်းဢမ်ႇယၢႆႈပွၵ်ႈ။ သဵင်ၵွင်ႈမေႃးၵႃႈလႂ်ၵေႃႈ ၶူဝ်ႁႄႁႄႁႄၼၼ်ႉၼႃႇ ယုမ်ႉယုမ်ႉၶူဝ်ၶူဝ် ၼုင်ႈၵူၼ်းတႆး ၼုင်ႈၵူၼ်းၶွၼ်ႇၼၼ်ႉၼႃႇ။ ဢၼ်ၼႆႉ ႁဝ်းယူႇၸွမ်းၵၼ်။ ၵမ်းၼႆႉ ၵူၼ်းၵတ်ႉထႅင်ႈၵေႃႉသမ်ႉ ၸဝ်ႈသိူဝ်ယွမ်ၼႃႇ ၸဝ်ႈသိူဝ်ယွမ်။ ဢၼ်ၼႆႉၵေႃႈ ႁဝ်းၶႃႈယူႇၸွမ်းၵၼ် ယူႇၸွမ်းၵၼ် ႁဵတ်းၵေႃႉၵၼ်။ ၶဝ်ၵေႃႈမေႃၵႃႇထႃႇၼႃႇ မေႃၵႃႇထႃႇ။ တႃႇပွၵ်ႈၼိုင်ႈၼႆႉ ၵႂႃႇယွၼ်းၽၵ်းၼႂ်းဝၢၼ်ႈမႃး ၸဝ်ႈသိူဝ်ယွမ်ၼႆႉ ၽၵ်းၵၢတ်ႇပိူၼ်ႈ တူၼ်ႈယႂ်ႇတူၼ်ႈလူင်ဢႃႈ မၼ်းဝႃႈ လၢင်ႉၽၵ်းၵၢတ်ႇႁေၵႃႈ ပေႃးမိူဝ်းႁွတ်ႈ သုမ်ႉတေလႆႈၵႅင်ၵိၼ်ၵမ်းလဵဝ်ၼႆဝႃႈ။ ဢဝ်ၵွင်ႁွႆႈဝႆႉတီႈ ဢၼ်မႆႉႁိမ်းၼမ်ႉမေႃႇႁေၵေႃႈ လၢင်ႉၽၵ်းၵၢတ်ႇၶႅမ်ႉၶႅမ်ႉ။ ၵမ်းၼႆႉ မၢၼ်ႈၼႆႉ မႃးႁွတ်ႈႁႂ်ႈတီႈလၢင်ႉၽၵ်းၵၢတ်ႇၼႃႇ။ ပေႃးမၢၼ်ႈမႃးႁွတ်ႈႁႂ်ႈ ဢၢႆႈ ဢဝ်ၶႄႉၵွင်ႈလႄႈ ၼႆဝႃႈ။ ၸဝ်ႈသိူဝ်ယွမ်ဝႃႈ ႁႃး မတ်ႉၽၵ်းၵၢတ်ႇၵွၼ်ႇၵႃႈ ၼႆဝႃႈ။ ဢၢႆႈမၢၼ်ႈသမ်ႉၵၢင်ႈၵမ်းၼႆႉ မေႃၵႂၢမ်းတႆးလူး မၼ်းတေဝႃႈ မတ်ႉၽၵ်းၵၢတ်ႇႁႂ်ႈၵွၼ်ႇၵႃႈ ၼႆဝႃႈ။ မၼ်းၵေႃႈမီးမတ်ႉၽၵ်းၵၢတ်ႇႁႂ်ႈ ပၢႆးဝၢႆးလႅင်ႁႂ်ႈ ၸၼ်ဢဝ်ၵွင်ႈၶိုၼ်းတၢပ်ႈပၼ်မၢၼ်ႈၼၼ်ႉၼႃႇ။ ပၢႆလႆႈပႃးၵွင်ႈမၢၼ်ႈမိူဝ်းၵႂႃႇသွင်လဝ်းၼႆႉ မၼ်းၵေႃႉလဵဝ်ၵူၺ်းၼႃႇ ၵူၼ်းလၢင်ႉၽၵ်းၵၢတ်ႇၵူၺ်းၼႆႉ။ လၢင်ႉၽၵ်းၵၢတ်ႇႁေ မၢၼ်ႈသမ်ႉလႅၼ်ႈဢွၵ်ႇမႃး ႁွတ်ႈၼမ်ႉမေႃႇလဵဝ် မႃးၸႂ်ႉၶႄႉၵွင်ႈယဝ်ႉ ၶွင်ၼုင်ႈၶူဝ်းသိုၵ်းႁေ လၢင်ႉၽၵ်းၵၢတ်ႇတႄႉ။ မၼ်းၼမ်ၶိုၼ်းလၢတ်ႈတေႃႇမၢၼ်ႈဝႃႈ ၵမ်းၵႃႈ မတ်ႉၽၵ်းၵၢတ်ႇႁေၵွၼ်ႇၵႃႈ ၼႆၵေႃႈ တိုၵ်ႉလၢင်ႉၽၵ်းၵၢတ်ႇၼႃႇ မတ်ႉၽၵ်းၵၢတ်ႇႁေၵွၼ်ႇ ပေႃးၼၼ်ၼႆ မၼ်းၵေႃႈမတ်ႉလီလီ ဢဝ်ၸိူၵ်ႈပႃးဝႆႉလႅင်ႁေ ဢဝ်ၵွင်ႈၶိုၼ်းယိုဝ်းမၢၼ်ႈ လႆႈပႃးၵွင်ႈမၢၼ်ႈမိူဝ်းၵႂႃႇသွင်လဝ်းၼၼ်ႉၼႃႇ။ ၼၼ်ႉၼႃႇ ၵူၼ်းၵတ်ႉ ၵူၼ်းၵတ်ႉ။ ႁႃႉ ၵူၼ်းႁဝ်းၼႆႉ လူဝ်ႇမီးၸႂ်ၼႆႉၼႃႇ လူဝ်ႇမီးလွင်ႈသၢင်ႈသိူဝ်းဝႆႉတႃႇသေႇ လူဝ်ႇမီးၸႂ်ၼႆႉ ၸႂ်ၼႆႉ သၢင်ႈသိူဝ်းဝႆႉတႃႇသေႇ။ မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၼႆႉ ပိူၼ်ႈသွၼ်ၵူၼ်းၼႆႉၼႃႇ ပိူၼ်ႈသွၼ်ၵူၼ်းပႆတၢင်းၼႆႉ ၵူၼ်းၼႆႉ ပေႃးပႆတၢင်းၼႆႉ ပေႃးၵူမ်ႈလူင်းၵႂႃႇၼႆႉ ပိူၼ်ႈဢဝ်ၶွၼ်ႉပေႃႉ ပိူၼ်ႈပၼ်ပႆၵူၺ်း။ ပေႃးပႆတၢင်းၼႆႉ ႁၢမ်ႈၵူမ်ႈၼႃႇ ပေႃးၵူမ်ႈၼႆႉ ပိူၼ်ႈဢဝ်ၶွၼ်ႉပေႃႉ။ ၵေႃႈပၢၼ်ႁဝ်းၶႃႈပဵၼ်လွၼ်ႉၼႆႉ ၵႂႃႇယူႇၸွမ်းၵူၼ်းလူင်ၼႆႉ ပေႃးပႆတၢင်းၼႆႉ ၵူမ်ႈတူၺ်းတၢင်းဢၼ်ၼႆႉ ၺႃးၶွၼ်ႉၼၼ်ႉၼႆႉ ပိူၼ်ႈဢဝ်ၶွၼ်ႉမႃးပူတ်ႇၵွင်ႈလင် ပူၵ်းၼႆၵမ်းလဵဝ် ဢမ်ႇလႆႈ။ ပေႃးပႆတၢင်းၼႆႉႁိုဝ်ၼႆ တေလႆႈပႆ တေလႆႈတူၺ်းၵႂႃႇ မွၵ်ႈသၢႆတႃႁဝ်းၼႆႉ ဢမ်ႇသုင်ဢမ်ႇတႅမ်ႇ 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 တူၺ်းၵႂႃႇမွၵ်ႈသိုဝ်ႈသိုဝ်ႈတႃႁဝ်းၼႆႉလႄႈ ပိူၼ်ႈႁႂ်ႈပႆႁဵတ်းၼၼ်ၼေႃႈ။ ပေႃးပႆတၢင်းၼႆႉ ႁႅၼ်ၶိုၼ်ႈၽႃႈႁိၼ်မွၵ်ႇႁႂ်ႈၼႆၵေႃႈဢမ်ႇလႆႈ။ ပေႃးႁႅၼ်ၶိုၼ်ႈၾႃႉၶိုၼ်ႈမွၵ်ႇၵေႃႈ မၼ်းႁၼ်သင်ဝႃႈ ၶီႈလိုတ်းပိုတ်းတၢပ်ႇဢိူဝ်ႈ ၶီႈလိုတ်းပိုတ်းတၢပ်ႇဢိူဝ်ႈ ပေႃးဝႃႈတေႃၼမ် မၢၵ်ႇႁိၼ်ၼမ် ၸွမ်းတၢင်း ပဵၼ်တၢင်းထမ်ႇမၸၢတ်ႈၼေႃႈ။ ပေႃးၵူၼ်းပႆတၢင်းၼႆႉ ပိူၼ်ႈသွၼ်ပႆ ၵူႈပွၵ်ႈၼႆႉ တႃၼႆႉ တေတူၺ်းၵႂႃႇသိုဝ်ႈသိုဝ်ႈၼႆႉၵေႃႈ ၵူမ်ႈၵေႃႈဢမ်ႇလႆႈ ႁႅၼ်ၵေႃႈဢမ်ႇလႆႈၼႃႇ ၵူမ်ႈၵေႃႈဢမ်ႇလႆႈ ႁႅၼ်ၵေႃႈဢမ်ႇလႆႈ။ ပေႃးၵူမ်ႈၵေႃႈ ပိူၼ်ႈဝႃႈ ဢၢႆႁူဝ်ၵူမ်ႈ။ ပေႃးယၢၼ်ႇသူမီးႁၼ်ဢိူဝ်ႈ မၼ်းၸွမ်းတႃၸွမ်းတၢင်း ၸွမ်းၶႅပ်ႇတၢင်း လၢၵ်ႇလၢၵ်ႇလၢႆးလၢႆး ဢၼ်လႂ်သင်ၵဵတ်ႇတူၺ်းဝႃႈ ဢၼ်လႂ်ၶူဝ်မႆႉ ဢၼ်လႂ်ႁၵ်း တၢင်းႁိမ်းတၢင်း ဢၼ်လႂ်တႅၵ်ႇလၢႆး လၢၵ်ႇလၢႆး မၼ်းႁၼ်ဢိူဝ်ႈ ပေႃးၵူမ်ႈၵူမ်ႈဢေႃႈၼႆဝႃႈ။ ပေႃးႁႅၼ်ၼွင်ႉၵေႃႈ မၼ်းႁၼ်ၸွမ်းတိၼ်ဢိူဝ်ႈ ၵမ်းပိူၼ်ႈ မီးတေႃႇဢႃႈ မီးလုၵ်းဢႃႈ မီးမၢၵ်ႇႁိၼ်ဢႃႈ ၼႂ်းတၢင်းၶီႈလိုတ်းလူမ်ႉဢိူဝ်ႈ ၼႆၼၼ်ႉၼႃႇ။ တေလႆႈပႆသိုဝ်ႈသိုဝ်ႈၵေႃႈ တူၺ်းၵႂႃႇ ဢမ်ႇသုင်ႇတႅမ်ႇႁႂ်ႈၼႆ ပိူၼ်ႈသွၼ်ၵၼ်ၼႆႉၼႃႇ သွၼ်ႁႂ်ႈလႅတ်းၼၼ်ႉၼႃႇ ၼႃႇ ပိူၼ်ႈသွၼ်လႅတ်းသွၼ်လၵ်းဢိူဝ်ႈ ၵႃႇထႃႇၵတ်ႉၵေႃႈၼမ်ဢိူဝ်ႈ ၼႃႇ ၵႃႇထႃႇၵတ်ႉၵေႃႈၼမ်။ ၵႃႇထႃႇၵတ်ႉ ၶူဝ်းၵတ်ႉၼႆႉၼမ် မိူဝ်ႈၼႆႉၵေႃႈ ၵွပ်ႈပိူဝ်ႈဝႃႈ ဢဝ်ၵႃႇထႃႇမႃးပၼ်ထႅင်ႈပုၵ်ႈၼႆႉ ဢုပ်ႇၵႂႃႇၸိူင်ႉၼႆၼႃႇ။ ၶႅၼ်းတေႃႈဝႆႉၸႂ်ၵျေႃႇၵျေႃႇ ၼႃႇ ဝႆႉၸႂ်ၵျေႃႇၵျေႃႇ။ ၵူၼ်းႁဵတ်းၵေႃႉၵၼ်ၼႆႉ ပၵ်းပိူင်မီးသၢမ်မဵဝ်းၼႃႇ ၵူၼ်းႁဵတ်းၵေႃႉၵၼ်ၼႆႉ။ ၼိုင်ႈ ႁႂ်ႈမီးၸႂ်ၵျေႃႇ၊ သွင် ႁႂ်ႈမီးတၢင်းသိူဝ်းၸႂ်၊ သၢမ် ႁႂ်ႈမီးၽွၼ်းလီ ၼႃႇ ႁႂ်ႈမီးၽွၼ်းလီ။ ႁဵတ်းၵေႃႉၵၼ် မီးသၢမ်လွင်ႈၼႆႉၵေႃႈ ႁဵတ်းၵေႃႉၵၼ် ယႃႇပေပၼ်တၢင်းတုၵ်ႉၶၵၼ် ၼႃႇ ယႃႇပေပၼ်တၢင်းတုၵ်ႉၶၵၼ်။ ပေႃးလႆႈယိၼ်းႁေၵေႃႈ ၵႂႃႇဝူၼ်ႉႁေ ၶီႈၶီႈငဝ်ငဝ်ၼႆႉ ပိူၼ်ႈဝႃႈပၼ်တၢင်းတုၵ်ႉၶၵၼ် ၼႃႇ ယႃႇပေပၼ်တၢင်းတုၵ်ႉၶၵၼ်။ ႁႂ်ႈလႆႈပဵၼ်တၢင်းၵျေႃႇသိူဝ်းၸႂ် ၼႃႇ ႁႂ်ႈမီးၽွၼ်းလီ ၼႃႇ ႁဵတ်းၵေႃႉၵၼ်။ ၸိူင်ႉၼႆၵေႃႈ မိူဝ်ႈၼႆႉလႆႈပၼ်ၵႃႇထႃႇပုၵ်ႈ မိူဝ်ႈဝႃးပုၵ်ႈ မိူဝ်ႈၼႆႉပုၵ်ႈၼေႃႈ။ မိူဝ်ႈၼႆႉၵေႃႈ ၵႃႇထႃႇၼႆႉၵေႃႈ ပဵၼ်ၵႃႇထႃႇတႆး ၵႂၢမ်းတႆး တႄႉဝႃႈ ၵတ်ႉတႄႉတႄႉ ယမ်တႄႉတႄႉၼႃႇ ဢၵျူဝ်းယႂ်ႇတႄႉတႄႉၼႃႇ။ တႅမ်ႈႁေၵေႃႈဝႃႈတူၺ်း ၶႃႈၵေႃႈလူင်းဢဝ်ၼႂ်းၾဵတ်ႉပုၵ်ႉၶႃႈ။ ပေႃးၽႂ်ပဵၼ်တႆးၵေႃႉ ၶႃႈၵေႃႈသျႄးဢဝ်ၼႂ်းၾဵတ်ႉပုၵ်ႉၶႃႈၵေႃႈလႆႈ။ ပေႃးၶႂ်ႈပဵၼ်တႆးၵေႃႉ ၶႃႈၵေႃႈတႅမ်ႈၶဝ်ႈမႃးလႄႈ။ သြႃႇမိူင်းလီၼႆႉ တႅမ်ႈလိၵ်ႈတႆးဢိူဝ်ႈၼႃႇ။ ပေႃးဝႃႈသြႃႇမိူင်းလီၼႆႉ တႅမ်ႈလိၵ်ႈတႆးၼႆႉ ၶႃႈႁပ်ႉပဵၼ်တႆးၵေႃႉၶႃႈ။ ႁေၵေႃႈ သူၸဝ်ႈၵေႃႈၵူႈဢၼ်ၶႃႈလူင်းၵႂႃႇၼၼ်ႉၼႃႇ ၵႃႇထႃႇလီ ၼႃႇ ၵႃႇထႃႇလီ ၵႃႇထႃႇပေႉတူဝ်။ ၵူၼ်းဢၼ်မီးၶွင်လီၼႂ်းတူဝ်ၼႆႉ ပိူၼ်ႈမီးၵႃႇထႃႇလီၼႆလႄႈ ၼႃႇ ပိူၼ်ႈမီးၵႃႇထႃႇလီၼႆလႄႈ ၵႃႇထႃႇလီၼႆႉ ၸွႆႈႁဝ်းၶႃႈလႆႈ။ ၵူၼ်းဢၼ် ၵႃႇထႃႇ ဢိတိပိသေႃး ပိၼ်ႇၽူၼ်ၼႆႉ လုင်းသြႃႇၵေႃႈလၢတ်ႈလၢႆပွၵ်ႈဢႃႈ။ ဢိတိပိသေႃး ပိၼ်ႇၽူၼ်ၼႆႉၼႃႇ ပဵၼ်လုၵ်ႈၸၢႆးသွင်ၵေႃႉ ၼႃႇ ၸိုဝ်ႈလႆႈလုင်းၸမ်လၢတ်ႈဢႃႈ ၵူဝ်ၶဝ်လႆႈဢၢႆပိူၼ်ႈ။ မိူဝ်ႈလဵဝ်ၼႆႉ ၶဝ်မီးလုၵ်ႈမီးမေး မီးႁိမ်းၶႃႈၼႆႉ လုၵ်ႈၸၢႆးသွင်ၵေႃႉ ဢသၢၵ်ႈ မွၵ်ႈ 21 22 ၼႆႉ လုၵ်ႈၸၢႆးဢၼ် သမ်ႉၵႂႃႇၺႃးမၢၼ်ႈၺွပ်းဢႃႈ ၵႂႃႇၺႃးမၢၼ်ႈၺွပ်း မၢၼ်ႈတီႉဢႃႈ။ သိုၵ်းမၢၼ်ႈၼႆႉ မိူၵ်ႈၼႃႇၼေႃႈ ပေႃးႁၼ်ၵူၼ်းလၢၵ်ႇလၢၵ်ႇလၢႆးလၢႆး ၺွပ်းပိူၼ်ႈတီႉပိူၼ်ႈၼႆႉ ၵမ်းၼႆႉ တီႉႁေမတ်ႉႁေၵေႃႈ သမ်ႉၶဝ်ႈၵေႃႈဢမ်ႇပၼ်ၵိၼ်ၼႃႇ ဢဝ်ၵႂႃႇမတ်ႉဝႆႉတီႈသိုင်ႇၶဝ်ႈ တီႈယွင်ၶဝ်ႈဢႃႈ ပိူၼ်ႈႁွင်ႉဝႃႈယွင်ၶဝ်ႈ။ ၼိူဝ်ႁိူၼ်းၵေႃႈဢမ်ႇဢဝ်မိူဝ်း တၢင်းလႂ်ၵေႃႈဢမ်ႇဢဝ်ၵႂႃႇ မတ်ႉၶႃသွင်ၵေႃႉၵႂႃႇဝႆႉယူႇတီႈယွင်ၶဝ်ႈပိူၼ်ႈ တၢင်းလင်ႁိူၼ်းၵူၼ်းဝၢၼ်ႈၼႃႇ မတ်ႉယူႇတင်းဝၼ်းဢႃႈ ၶႃၵေႃႈတွင်ႉမႆႈၶဝ်ႈတွင်ႉမႆႈၼမ်ႉဢႃႈ။ ၵမ်းၼႆႉ တႄႉၵေႃႈဝႃႈ ဢၢႆႈ ဢလူဝ်း ၼၵ်းၶဝ်ႈၵေႃႈဢမ်ႇလႆႈၵိၼ် ၼမ်ႉၵေႃႈဢမ်ႇလႆႈၵိၼ်ဢႃႈ တုၵ်ႉၶၼႃႇၼေႃႈ။ ပေႃးပိူၼ်ႈပွႆႇႁႂ်ႈ ဢမ်ႇၸၢင်ႈႁိုဝ်ဢေႃႈ ၼႆဝႃႈ ပိူၼ်ႈမတ်ႉၶႅမ်ႉၼႃႇဢေႃႈ ၼႆဝႃႈ။ ၵမ်းၵဝ်တေပွႆႇမႂ်းၵူၺ်း ၼႆဝႃႈ ၵမ်းၵဝ်တေပွႆႇမႂ်း မႂ်းယႃႇပေတၵ်ႉသဵင်ၼႃႇ ၼႆဝႃႈ။ ၵဝ်ဢမ်ႇတၵ်ႉသဵင်။ ၵမ်းၼႆႉ မၼ်းလွတ်ႈ ဢိတိပိသေႃး ပိၼ်ႇၽူၼ်ၼႃႇၶႃႈ။ လွတ်ႈ ဢိတိပိသေႃး ပိၼ်ႇၽူၼ်ၼႆႉ မၼ်းလွတ်ႈတိၵ်းတိၵ်း လွတ်ႈတိၵ်းတိၵ်း လွတ်ႈတိၵ်းတိၵ်း လွတ်ႈတိၵ်းတိၵ်းဢႃႈ။ ၵမ်းၼႆႉ ၸိူၵ်ႈလုတ်ႇၵႂႃႇ လုတ်ႇမူတ်းဢႃႈ တီႈတိၼ်ၵေႃႈလုတ်ႇ တီႈမိုဝ်းၵေႃႈလုတ်ႇ။ ၵမ်းၼႆႉ မၼ်းဢဝ်ၵီႈပၼ်တႆးၵေႃႉႁေ ၵီႈပၼ်တႆးၵေႃႉႁေၵေႃႈ ၶႃၵေႃႈၵၢၼ်ႇလူင်းဢွၵ်ႇမႃး လွတ်ႈမႃး ဢၼ်တီႈမၼ်းမတ်ႉဝႆႉၶႃၼႆႉၼႃႇ။ မိူဝ်ႈလဵဝ်ၼႆႉ ၶႃတိုၵ်ႉမီးၵၼ်ၼႆႉ တင်းသွင်ၵေႃႉဢႃႈ မီးၸမ်ၶႃယူႇၼႆႉ တေႃႈလဵဝ်ၼႆႉ မီးမေးဢႃႈ မီးလုၵ်ႈဢႃႈ ၼၼ်ႉၼႃႇ။ ၵူၼ်းမီးၶွင်လီ ၵူၼ်းမီးၵႃႇထႃႇလီၼႆႉ ပေႃးသူၶႂ်ႈထၢႆႇဝီႇတီႇဢူဝ်ႇ ၶႂ်ႈႁဵတ်းႁၢင်ႈၶႃသွင်ၵေႃႉ ၶၢႆၵိၼ်ၵေႃႈလႆႈၼႆ မႃးထၢႆႇလႄႈ ၶႃႈၵေႃႈပၼ်ထၢႆႇ တီႈပၢတ်ႈ ၽႂ်လႂ်မၢတ်ႈၶွင်ၶႃႈၼႆႉ ၶႃႈၵေႃႈလၢတ်ႈလႆႈၼႆႉ တီႈလႂ်ဝၢၼ်ႈလႂ် ဝၼ်းထီႉၵႃႈႁိုဝ် ပီလႂ်ၼႆႉ ၶႃႈၵေႃႈလၢတ်ႈလႆႈတင်းသွင်ၵေႃႉၼႆႉ။ ဢိတိပိသေႃး ပိၼ်ႈၽူၼ်မဵဝ်းလဵဝ် ၶႃႈလၢတ်ႈ။ တႃႇၵေႃႉၼႆႉ မေႃ ၵႄႈမေႃၵေႃႉၼႆႉ ဢိတိပိသေႃး ဢိတိပိသေႃး ပိၼ်ႈၽူၼ်ၼႆႉၼႃႇ မေႃၵေႃႉလဵဝ်ၼႃႇ။ ၵႆႉၵၢင်ဝႃႈ မႂ်းပႆႇတၵ်ႉသဵင်ၵေႃႈ တေၵိင်ႇမႂ်းၵမ်းၼႆႉ ၵေႃႈဢမ်ႇတၵ်ႉသဵင်ၼႆႉ မၼ်းပၼ်တႆးၵွင်ႈလွတ်ႈၵႃႇထႃႇတီႈ လွတ်ႈဢိတိပိသေႃး ပိၼ်ႈၽူၼ်ၼႆႉ မၢၼ်ႈဢၼ်ဢဝ်ၸိူၵ်ႈမတ်ႉဝႆႉၼၼ်ႉၼႃႇ လွတ်ႈမူတ်းဢႃႉ ၼႃႇ။ ဢၼ်ၼႆႉၵေႃႈ ပဵၼ်တူဝ်ထူပ်း ဢၼ်လႆႈဝႃႈ လွင်ႈၵႃႇထႃႇၼႆႉ ပေႃးမေႃဝႆႉၼႆ မၼ်းၵျႃႉၼႃႇ ဢၼ်ဝႃႈၼၼ်ႉၼႃႇ ၼႃႇ။ ပေႃးသူၸဝ်ႈၶႂ်ႈဢဝ်မႃးဢဝ်ထႆး ထပ်းပုင်ၶဝ်ၵႂႃႇ ၶၢႆၵိၼ်ၵေႃႈလႆႈလူး၊ ပေႃးသူၶႂ်ႈၶၢႆၵိၼ်ၵေႃႈ ၼႆႉ ၵူၼ်းၵေႃႉၼႆႉၼႆႉ မၢၼ်ႈၵႃႈၼႆႉ ၺွပ်း မၢၼ်ႈတပ်ႉမႃႉၵႃႈၼႆႉ ၺွပ်း ၺွပ်းဝၼ်းထီႉၵႃႈၼႆႉ မတ်ႉဝႆႉတီႈႁိူၼ်းလုင်းၼႆႉ ဝၢၼ်ႈၼႆႉ ဝဵင်းၼႆႉ ၸင်ႇဝတ်ႉၼႆႉ ဢမ်ႇၽိူဝ်းၼႆႉ ႁဝ်းႁဵတ်းလႆႈၼႆ။ ပေႃးသူၸဝ်ႈ ၶႂ်ႈႁူႉဝႃႈ လုင်းသြႃႇမိူင်းလီလၢတ်ႈၼႆႉ ပဵၼ်တႄႉတႄႉ ဢမ်ႇၸႂ်ႈတႄႉၼႆ မီးတႄႉ မီးတႄႉၼႆ ၼႃႇ။ တႄႉဝႃႈ ၵူၼ်းႁဝ်းၼႆႉ လူဝ်ႇမေႃဝႆႉၵႃႇထႃႇၸပ်းတူဝ်ၼႃႇ။ မႅၼ်ႈမိူဝ်ႈမီးၽေးၵိုင်ႉၵၢင်ႉမႃး ဢမ်ႇမုင်ႈမွင်း ဢမ်ႇမုင်ႈမွင်း ၵူၺ်းၵႃႈ ပေႃးၺႃးၵေႃႈ ႁႂ်ႈဢဝ်တူဝ်လွတ်ႈလႆႈၼၼ်ႉၼႃႇ။ ၵႃႇထႃႇၵတ်ႉၵေႃႈ ႁဝ်းလူဝ်ႇမေႃ၊ ၵႃႇထႃႇလွတ်ႈၵေႃႈ ႁဝ်းလူဝ်ႇမေႃၼၼ်ႉၼႃႇၼေႃႈ။ ၵိူတ်ႇပဵၼ်ၵူၼ်းၼႆႉ လူဝ်ႇႁႃတၢင်းႁူႉၼမ်ၼမ်ၼႃႇ၊ လူဝ်ႇႁႃတၢင်းႁူႉၼမ်ၼမ်၊ လူဝ်ႇႁႂ်ႈမီးတၢင်းႁူႉ၊ လူဝ်ႇလႆႈမီးၺၢၼ်ႇပိင်ႇၺႃႇၼႃႇ။ ယႃႇပေသႄႉၵၼ်၊ ယႃႇပေၼႄးၵၼ်၊ ယႃႇပေလႃႇၵၼ်၊ ယႃႇပေဝၢင်းၵၼ်။ ၵူၼ်းႁဝ်းၼႆႉ ပေႃးႁဝ်းလႃႇပိူၼ်ႈၼႃႇ ပေႃးပိူၼ်ႈဢဝ်ၵေႃႈ ၶိုၼ်းၶဝ်ႈတူဝ်ႁဝ်းမူတ်းမူတ်းၼၼ်ႉၼႃႇ။ ပေႃးႁဝ်းႁဵတ်းၽေးၶဵၼ်တေႃႇပိူၼ်ႈ ႁဝ်းပေႉၵိၼ်ပိူၼ်ႈၼႆ ဝူတ်ႈၵေႃႈ ၶိုၼ်းၶဝ်ႈတူဝ်ႁဝ်းမူတ်းမူတ်းၼၼ်ႉၼႃႇ။ မၼ်းလွတ်ႈၵၢင်လႂ် ဢၼ်ၼႆႉပဵၼ် ပၵ်းပိူင်ၼႂ်းလေႃးၵၼႆႉၼႃႇ၊ ပၵ်းပိူင်ၼႂ်းလေႃးၵၼႆႉ လွတ်ႈၵၢင်လႂ်ၵူၺ်း။ သူတူၺ်းလႃႈ ၵူၼ်းၼႂ်းၵၢင်ၶႂ်ႈႁၢႆႉဢႃႈ၊ ဢၢႆႈၼႆႉႁၢႆႉၼႃႇ ပေႉၵိၼ်ပိူၼ်ႈၼႃႇၼႆ သူတူၺ်းၼႃႈဝႆႉလီလီ တႅမ်ႈၸိုဝ်ႈဝႆႉလႄႈ။ ထႅင်ႈမိူဝ်းၼႃႈမႃး ဢသၢၵ်ႈသူၵေႃႈယၢဝ်း ဢသၢၵ်ႈမၼ်းၵေႃႈယၢဝ်း ပေႃးၼႆ လႆႈႁၼ်ၵၼ်ၵႃႈ တၢင်းတုၵ်ႉၶၼႆႉ။ ၵူၺ်းၵႃႈ မၢင်ၵေႃႉ ဢသၢၵ်ႈဢမ်ႇယၢဝ်း ၸဵဝ်းတၢႆပႅတ်ႈၼႆႉ မၼ်းဢမ်ႇတၼ်းလႆႈတူၵ်းငရၢႆး တၢႆၵႂႃႇတဵင်ႈၵၢင်လႄႈ ဢမ်ႇႁူႉၼႃႇ။ ႁဝ်းၵေႃႈဢမ်ႇႁူႉ ပေႃးတၢႆတႄႉ သင်ဝႃႈဢမ်ႇတၢႆ ဢမ်ႇႁၢႆ ပဵၼ်ၵူၼ်းဢဝ်တႄႉ လူဝ်ႇႁၼ်ၼမ်ၼႃႇ ၵူၼ်းပေႉၵိၼ်ၵူၼ်းၼႆႉ လႆႈၶျၢမ်းသႃႇ ပထမ ၵမ်ႈၽွင်ႈၼႆႉ မီးတမ်ႇၼႅင်ႇ မီးယႃႇထူးဢိၼ်းၵေႃႈ သမ်ႇပလမ်ႇၼေႃႈ။ ပိူၼ်ႈဝႃႈ ယႃႇထူး ဢမ်ႇလႆႈၶဝ်ႈႁိူၼ်းၼႃႇ။ မိူင်းထႆးၼႆႉ ပေႃးမီးလၢဝ်တီႈၼႆႈၼႃႇ ပေႃးတေၶဝ်ႈႁိူၼ်းၼႆ ၶဝ်ထွတ်ႇသိူဝ်ႈမီးလၢဝ်ဝႆႉ ၶဝ်ဢမ်ႇဢဝ်ၶဝ်ႈႁိူၼ်းၶဝ်။ ပေႃးႁွတ်ႈၼႂ်းႁိူၼ်းၼႆႉ ပဵင်းၵၼ်မူတ်းဢႃႈ၊ မၼ်းဢမ်ႇမီးၶုၼ် မၼ်းဢမ်ႇမီးၸဝ်ႈၶဝ်ၼႃႇ။ ယႃႇထူး ဢမ်ႇၼၢတ်ႈၼႃႇ ၶဝ်ဢမ်ႇဢဝ်ၶဝ်ႈႁိူၼ်းယဝ်ႉလႃႈ။ ၶဝ်ထွတ်ႇၶူဝ်းသိုၵ်းၶဝ် ၶူဝ်းတမ်ႇရူတ်ႇၶဝ် ထွတ်ႇဝႆႉႁႂ်ႈၶဝ်ၵေႃႈ ၼုင်ႈၶူဝ်းယူဝ်းယူဝ်း ႁဵတ်းၶဝ်ႈႁဵတ်းၽၵ်း တမ်ၼမ်ႉၽိတ်ႉၵိၼ်ၼႃႇ ၼၼ်ႉ။ ၵူၼ်း ပိူၼ်ႈမေႃယူႇမေႃၵိၼ်ၼၼ်ႉၼႃႇၼႃႇ၊ မေႃယူႇမေႃၵိၼ်။ မၢင်ၵေႃႉၼႆႉဝႃႈ ပိူၼ်ႈသွၼ်ၵၼ်ၵၼ်ၵႃႈ ယႃႇပေဢဝ်ၸၼ်ႉဢၼ်ၼၼ်ႉ မႃးလွၵ်ႇၵိၼ်ႁဝ်းလႄႈ ၼႆဝႃႈ၊ ယႃႇပေဢဝ်ၸၼ်ႉမႃးလွၵ်ႇၵိၼ်ႁဝ်း ၼၼ်ႉၼႃႇ။ ၸၼ်ႉၼၼ်ႉ မၼ်းႁိုင် ဝၢႆးမႃးၵေႃႈ တူၵ်းၵႂႃႇ မိူၼ်ၸိူင်ႉမွၵ်ႇၼၼ်ႉၼႆ ၼႆဝႃႈ။ မွၵ်ႇၼႆႉၵေႃႈ ၵီႈၵမ်းႁဵင်ၵေႃႈ ၶိုၼ်ႈႁဵဝ်ႇၶိုၼ်းၵူၺ်း ၼႆ။ မိူၼ်ၸိူင်ႉတႃဝၼ်းၼႃႇ၊ တႃဝၼ်းၼႆႉၵေႃႈ ၶိုၼ်ႈမႃးလႅင်းမႃးႁေၵေႃႈ တဵင်ႈႁေ တဵင်ႈၵေႃႈ ၶိုၼ်းၸၢႆႉၵႂႃႇႁေ မၼ်းပဵၼ်ထမ်ႇမၸၢတ်ႈၶွင်မၼ်းဢႃႈ ၼႃႇ၊ မၼ်းပဵၼ်ထမ်ႇမၸၢတ်ႈၶွင်မၼ်း။ ပူႇႁဝ်း ဢမ်ႇမိူဝ်းဢဝ်မိူင်းတႆးဢႃႈ၊ ႁဝ်းဢဝ်ၼႄႈၼွၼ်းဢႃႈ၊ ႁဝ်းၼႃႇ ဢဝ်ၼႄႈၼွၼ်းဢႃႈ၊ ဢဝ်ၼႄႈၼွၼ်းဢႃႈ၊ တိုၼ်းပၼ်ၽႂ်ၼႃႇ၊ ဢဝ်ၼႄႈၼွၼ်း။ မိူဝ်းၸွမ်းၵၼ်ၼေႃႈ၊ ၸွႆႈၵၼ်ၵိၼ်ၸင်ႇဝၢၼ်၊ ၸွႆႈၵၼ်ႁၢမ်ၸင်ႇဝဝ်၊ ၸွႆႈၵၼ်ဢဝ်ၸင်ႇလႆႈ ၼႆၼႃႇ။ ၼႃႇ ၸွႆႈၵၼ်၊ ပေႃးၸွႆႈၵၼ် ၵေႃႉႁူႉၵေႃႉတၢင်း၊ ၵမ်ႈၽွင်ႈမေႃႁႃငိုၼ်း၊ ၵမ်ႈၽွင်ႈမီးႁႅင်း၊ ၵမ်ႈၽွင်ႈမီးၺၢၼ်ႇ ၸွႆႈၵၼ်။ ပေႃးၸွႆႈၵၼ်ၼႆ လႆႈတႄႉႁႅင်းၵေႃႈ ဢွင်ႇတႄႉတႄႉၼႃႇ။ ၵူၺ်းၵႃႈ ပေႃးၵေႃႉလဵဝ်တႄႉ ပိူၼ်ႈဝႃႈ ငႃးမဵတ်ႉလဵဝ် ဢမ်ႇပဵၼ်ၼမ်ႉမၼ်းၼႃႇ၊ တူၼ်ႈမႆႉတူၼ်ႈလဵဝ် ပိူၼ်ႈႁွင်ႉလူင်ၶဵဝ်၊ ၵူၼ်း ၵူၼ်းႁိူၼ်းလဵဝ် ပိူၼ်ႈဢမ်ႇႁွင်ႉဝၢၼ်ႈၼႃႇ။ မႃၵေႃႉလဵဝ်တႄႉ မၼ်းပႆႇမီးၵေႃႉ လူဝ်ႇမီးၵေႃႉၼမ်ၼမ်ၼႃႇ။ ႁဝ်းလူဝ်ႇမီးၵေႃႉၼမ်ၼမ် မီးၽွမ်ႉၵၼ်ၼမ်ၼမ် ႁၵ်ႉၵၼ်ၼမ်ၼမ် ၸွႆႈၵၼ်ၼမ်ၼမ်ၼႃႇ။ ပိူၼ်ႈဝႃႈ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉၼႆဝႃႈ။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းဢမ်ႇဝိၼ်လႆႈၼႃႇ။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းဢမ်ႇဝိၼ်လႆႈ။ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉၼမ်ၼမ် မၼ်းဢမ်ႇလႆႈ၊ တေမီးတႆးၵေႃႉၼမ်ၼမ်ၼႆႉ။ မိူၼ်ပေႃႈထဝ်ႈၼႆႉ ႁဝ်းပဵၼ်ၵူၼ်းလၢႆးၶႃႈ ႁဝ်းပဵၼ်ၵူၼ်းၸႃႇတိၵၢင်ဢုၼ်ႇၼႃႇ ၶဝ်ဝႃႈ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ ၼၼ်ႉၼႃႇ ပိူၼ်ႈဝႃႈၼၼ်ၼႃႇ ၵူၼ်းလၢႆးၶႃႈၼႆႉ။ မိူဝ်ႈၶဝ်ၵေႃႈလဵၵ်ႉလႆႈ ပိူၼ်ႈဝႃႈၼၼ်ၵၼ်ၼႃႇ။ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇၼႃႇ။ ၶွင်မိူင်းႁဝ်း ပိူၼ်ႈၸႂ်ႉလေႃႉၼႃႇ လေႃႉဝူဝ်းၼႆႉ ပေႃးဢမ်ႇမီးမၢၵ်ႇၼႃႇ ၵႂႃႇဢမ်ႇလႆႈၼႃႇ။ မိူင်းႁဝ်းၼႆႉၼႃႇ မိူင်းႁဝ်းၼႆႉ မိူဝ်ႈႁဝ်းၵေႃႈလဵၵ်ႉၼႆႉ လေႃႉဝူဝ်းလႄႈလႄႈ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇၼႆႉၼႃႇ။ ႁဝ်းပဵၼ်လွၼ်ႉၼေႃႈ ဢဝ်ဝူဝ်းၵႂၢႆးၵေႃႈ ၼမ်ၼႃႇ မိူဝ်ႈပဵၼ်လွၼ်ႉၼႆႉ ႁဝ်းၸႃႇတိၵၢင်ဢုၼ်ႇဢႃႉၼႃႇ။ မၼ်းဝႃႈ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ။ ဝူဝ်းၼႆႉ လၵ်ႉလေႃႉၵႂႃႇႁိုဝ် ပေႃးလေႃႉၶဝ်ၵွႆၸွမ်းတၢင်းၼႆ မၢၵ်ႇၵိင်ႈဝႆႉတႄႉ ဢမ်ႇၸၢင်ႈၵွႆလႆႈၼႃႇ။ မုၼ်ယူင်းႁၵ်းၶႃႈၼႆတႄႉၼႃႇ။ ၵူၼ်းၼၼ်ႉ တေမီးတႆးၵေႃႉ။ ၵႂၢမ်းတႆးလႄႈဝႃႈ ၵူၼ်းဢမ်ႇမီးၵေႃႉ မိူၼ်လေႃႉဢမ်ႇမီးမၢၵ်ႇ လႅၼ်ႈလႅဝ်ၼႃႇ ၵႂႃႇလႅဝ်။ ၶႅမ်ႉၼႃႇ လႆႈၼေႃႈ။ မႂ်ႇသုင်ၶႃႈ ယွၼ်းသူးၵႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။